ၵၢမ်ႇႁၢႆႉ ၵၢမ်ႇမိူၵ်ႈ ၵၢမ်ႇလိူင်ႇ ၵၢမ်ႇဢမ်ႇလီၼၼ်ႉ ႁဝ်းၸင်ႇလႆႈၶၢမ်ႇမႃးယဝ်ႉ။ ပီၼိုင်ႈယဝ်ႉပီၼိုင်ႈ ႁမ်ႉမေႃမႄးၶိုၼ်း။ ဢမၢၼ်ႇမၼ်းတႄႉ ပီမႂ်ႇလႄႈပီၵဝ်ႇ လႅၵ်ႈလၢႆႈဢၼ်ဝႃႈၼၼ်ႉ မၼ်းလူဝ်ႇၸႅတ်ႈသေ တေပေႃးတၼ်းၵူၼ်းၵႃႉ။ ပီၼႆႉ ၵဝ်ၵႃႉမျၢတ်ႈၵႃႈႁိုဝ် သုမ်းၵႃႈႁိုဝ် လႆႈၵႃႈႁိုဝ်၊ ပီဢၼ်တေၵႂႃႇၼႆႉ ၵဝ်တေလႆႈလူဝ်ႇႁႂ်ႈမျၢတ်ႈၵႃႈႁိုဝ် တေလႆႈၵႃႉသင် တေလႆႈၶၢႆသင် မိူၼ်ၵၼ်ၼႃႇ။ ၵူၼ်းၽုၵ်ႇသွမ်ႈၵေႃႈၸိူင်ႉၼၼ်၊ ပီၵဝ်ႇၼႆႉ ၵဝ်ၽုၵ်ႇသွမ်ႈဢီႈသင် မျၢတ်ႈမႃးႁႃႉ သုမ်းမႃးႁႃႉ၊ ၵဝ်ႁဵတ်းႁိုဝ်ၽုၵ်ႇ ၵဝ်ၸင်ႇသုမ်း၊ ၵဝ်ႁဵတ်းႁိုဝ်ၽုၵ်ႇ ၵဝ်ၸင်ႇမျၢတ်ႈ၊ ၸင်ႇဢွၵ်ႇယႂ်ႇဢွၵ်ႇၼမ်မႃး။ ပီၼႃႈမႃး ပီဢၼ်တေၵႂႃႇၼႆႉ ႁႂ်ႈပေႃးမၼ်းတူဝ်းတွၼ်းၶိုၼ်ႈယႂ်ႇမႂ်ႇသုင်မႃး ၵဝ်တေႁဵတ်းႁိုဝ် လႆႈၸဵၼ်းၸၢင်ႈၵွၼ်ႇ။ ၼႆႉပဵၼ်လေႃးၵၼိယႃႇမ လေႃးၵထမ်ႇမတႃႇ လေႃးၵီႇ ၵၢၼ်လေႃးၵီႇ။ ၸင်ႇဝႃႈႁဝ်းၼႆႉ ယူႇဝႆႉသွင်ၽၢႆႇ ႁၢပ်ႇထၢမ်းဝႆႉသွင်ၽၢႆႇ။ ၵၢၼ်လေႃးၵုၵေႃႈ ႁဝ်းလူဝ်ႇႁၢပ်ႇထၢမ်း၊ ၵၢၼ်လေႃးၵီႇၵေႃႈ ႁဝ်းလူဝ်ႇႁၢပ်ႇထၢမ်း။ ၵၢၼ်လေႃးၵီႇ ဢၼ်ႁဝ်းႁဵတ်းႁႃယူႇတီႈလဵဝ်ၼႆႉ ပဵၼ်ပိတ်ႉၸုပၢၼ်ႇ တႃႇလႆႈလီပဵၼ်ၵတ်းယဵၼ်ၶျၢမ်းသႃႇ၊ မၢၵ်ႈမီးလီပဵၼ်ၵတ်းယဵၼ်ၶျၢမ်းသႃႇ၊ တႃႇလႆႈၵိၼ်လႆႈဝႃႈ တႃႇလႆႈၼုင်ႈလႆႈမႆ ပိတ်ႉၸုပၢၼ်ႇၸၼ်ႉၼႆႉ ယႃႇပေႁႂ်ႈလႆႈ ဢိုပ်းယၢင်ႇတုၵ်ႉၶၶၢၼ်ၸႂ်ၼႆႉ ႁဝ်းလႆႈႁဵတ်း ၵၢၼ်လေႃးၵီႇ လႆႈႁဵတ်းလႆႈႁႃလႆႈၵျၢင်ႉလႆႈပွင်ဢုပ်ႇၵူၼ်းယဝ်ႉ လူဝ်ႇႁႃငိုၼ်းႁႃၶမ်းႁႃဢုၵ်ႉၸႃႇပၸ်ႉၸေး ၸိူဝ်းၼႆႉ ပေႃးတၢင်းဝႃႈမီးတူဝ်မီးၸႂ် ပဵၼ်ၽဝၵေႃႈၼႆႉ မဵဝ်းၵူၼ်းၼႆႉၵေႃႈၼႆႉ တေလႆႈႁဵတ်း တေလႆႈႁႃ တေလႆႈၵျၢင်ႉ တေလႆႈပွင်ဢုပ်ႇလွၼ်ႉလွၼ်ႉ။ ႁဝ်းၵူၺ်းလမ်တိၼ်လမ်တၢၼ် လပ်းႁူလပ်းတႃႁဵတ်းလႄႈ ၶိင်ႇလႂ်ၶႃႈလႂ် ဢမ်ႇမေႃတူၺ်းၸွမ်းလွၵ်းလၢႆးမၼ်းႁေလႄႈ လပ်းႁူလပ်းတႃႁဵတ်းၼႆၵေႃႈ ဢမ်ႇလႆႈ ၸၢင်ႈလူႉၸၢင်ႈသုမ်း။ ၸင်ႇဝႃႈလႆႈတူၺ်းၸွမ်း ၵႃႇလၶၢဝ်းယၢမ်း ဢတိတ်ႈဢၼ်ပူၼ်ႉမႃးပဵၼ်ႁိုဝ်၊ ပိတ်ႉၸုပၢၼ်ႇၽွင်းယၢမ်းမိူဝ်ႈလဵဝ်ပဵၼ်ႁိုဝ်၊ ဢၼႃႇၵၢတ်ႈဢၼ်မႃးၼၼ်ႉ တေႁပ်ႉႁၼ်လႆႈ။ မိူၼ်ၼင်ႇ ရႃႇသီႇဢုတုဢႃႉ ဢၼႃႇၵၢတ်ႈပီၼႃႈ ဢၼႃႇၵၢတ်ႈပီၼႃႈ ပီၼႃႈမႃး ၽူၼ်လီၼႃႈမႃး ၽူၼ်လီၵေႇႁႃႉၼႆ ၽႂ်ဢမ်ႇႁူႉ။ သၢင်းၵျၢၼ်ႇႁေႃးၵေႃႈ ႁေႃးႁၢင်ႈမၼ်းဝႆႉဢႃႉ။ ဢၼ်ရႃႇသီႇဢုတု တေၽွၵ်ႈပႅၼ်ႇၼႆၵေႃႈ ၽႂ်ဢမ်ႇႁၼ်၊ မၼ်းတေၽွၵ်ႈပႅၼ်ႇမႃးႁၢင်ႈမၼ်း။ ၵွပ်ႈပိူဝ်ႈၸိူင်ႉၼႆ ႁဝ်းလူဝ်ႇဢဝ်ၺၢၼ်ႇႁဝ်းႁေလႄႈ ပႂ်ႉတူၺ်း ဢၼ်ႁဝ်းႁဵတ်းၵၢၼ်လေႃးၵီႇ။ ၵမ်းၼႆႉၼႆႉ မိူၼ်ၼင်ႇ တေႃႈလဵဝ်ၼႆႉ တၵႃႇႁဝ်းၶဝ် တႄႇတင်ႈပေႃးႁဵတ်းပဵၼ်ပၢင်တြႃး ၼႆႉပဵၼ်ၵၢၼ်လေႃးၵုတြႃး လေႃးၵီႇဢုၵ်ႉၸႃႇ လေႃးၵုတြႃးဢုၵ်ႉၸႃႇ။ လေႃးၵီႇဢုၵ်ႉၸႃႇ ဢၼ်ဝႃႈၼၼ်ႉတႄႉ ဢၼ်ႁဝ်းႁဵတ်းမႃး ဢဝ်ပီဢဝ်လိူၼ်မၼ်းဝႃႈ ႁဵတ်းမႃးၸိူဝ်းၼၼ်ႉ ပဵၼ်လေႃးၵီႇဢုၵ်ႉၸႃႇလွၼ်ႉလွၼ်ႉ။ ယရၼႃႇၵေႃႈ မၼ်းပဵၼ်လေႃးၵီႇယရၼႃႇ၊ ပိင်ႇၺႃႇၵေႃႈ မၼ်းပဵၼ်လေႃးၵီႇပိင်ႇၺႃႇ။ ႁဵတ်းၼႂ်းလေႃးၵီႇ ပဵၼ်ၼႂ်းလေႃးၵီႇ ၸၢမ်ႇၸႃးၼႂ်းလေႃးၵီႇ ၶၢမ်ႇၸႃးၼႂ်းလေႃးၵီႇ ယဝ်ႉယဝ်ႉၵေႃႈ မွတ်ႇႁၢႆၼႂ်းလေႃးၵီႇၼႆႉၵူၺ်း။ ဢမ်ႇပႃးၵႂႃႇႁႅင်းမဵဝ်း။ ဢဝ်ႁဵတ်း ဢၼ်ႁဝ်းႁဵတ်းၼႂ်းလေႃးၵီႇ၊ လေႃးၵီႇၵေႃႈပိူၼ်ႈဝႃႈ လေႃးၵၵေႃႈပိူၼ်ႈဝႃႈ ဢီႈသင် ဢၼ်ႁဝ်းႁဵတ်းဝႆႉႁႃဝႆႉ ၶူဝ်းၶွင် ဢုၵ်ႉၸႃႇ ပၸ်ႉၸေး ငိုၼ်းၶမ်း ၶိူင်ႈၵိၼ်တၢင်းယမ်ႉ ၶိူင်ႈၼုင်ႈတၢင်းမႆႈ တီႈယူႇတီႈသဝ်း ၵူႈမဵဝ်းမဵဝ်း ၼႆႉပဵၼ်လေႃးၵီႇ။ လေႃးၵီႇဢုၵ်ႉၸႃႇၵေႃႈပဵၼ်မၼ်း လေႃးၵီႇယရၼႃႇၵေႃႈပဵၼ်မၼ်းၼႃႇ။ ၸိူဝ်းၼႆႉၼႆႉ ႁဵတ်းဝႆႉ ႁဵတ်းဝႆႉ ပေႃးတင်းမီးတူဝ်မီးၸႂ်ၵေႃႈ ၵိူတ်ႇမႃးပဵၼ်ၵူၼ်းၼႆႉ ၵႃႈလႆႈႁဵတ်းႁႃတိၵ်းတိၵ်း။ ဢၼ်ဢမ်ႇမေႃႁဵတ်းႁႃ မဵဝ်းဢၼ်ဢမ်ႇမေႃႁဵတ်းႁႃၼၼ်ႉ ပဵၼ်ဢႁိၵ်ႈတိရိတ်ႉသၢၼ်ႇ မိူၼ်ၼင်ႇဝူဝ်းၵႂၢႆးၶဝ် ဢမ်ႇၸၢင်ႈႁဵတ်း ဢမ်ႇၸၢင်ႈႁဵတ်း ဢမ်ႇၸၢင်ႈႁႃ ၺႃးသင်ၵေႃႈၵိၼ်ၼၼ်ႉ ပဵၼ်ၸိူင်ႉႁိုဝ်လႄႈ ယူႇၸိူင်ႉၼၼ်ၵူၺ်း။ ၵူၼ်းႁဝ်းၼႆႉ ပေႃးႁဝ်းဢမ်ႇမီးတၢင်းဝူၼ်ႉတၢင်းၶႆႈၸႂ်ပေႃးၼႆ မိူၼ်ၵၼ်တင်းတိရိတ်ႉသၢၼ်ႇ မူမႃဝူဝ်းၵႂၢႆးဝႆႉ။ ၵွပ်ႈပိူဝ်ႈႁဝ်းမီးတၢင်းဝူၼ်ႉၵျၢင်ႉ မီးၺၢၼ်ႇၶိုင်ပွင်လႄႈ ႁဝ်းၸင်ႇတူဝ်းတွၼ်းတိရိတ်ႉသၢၼ်ႇ မူမႃဝူဝ်းၵႂၢႆးလႆႈ။ မူမႃဝူဝ်းၵႂၢႆးၶဝ်ၼႆႉ ပဵၼ်မႃးယေႃးၵႃႇတၢင်းပဵၼ်ၼႆၵေႃႈ ၶဝ်ဢမ်ႇမေႃယူတ်းမေႃယႃ၊ မီးတၢင်းယၢပ်ႇၽိုတ်ႇၼႆၵေႃႈ ၶဝ်ဢမ်ႇၸၢင်ႈၸွႆႈထႅမ်ၵၼ်၊ မီးတၢင်းထူပ်းၽေးမႃးၼႆၵေႃႈ လူဝ်ႇပၢႆႈၼႆၵေႃႈ ၶဝ်ဢမ်ႇႁူႉ။ ဢၼ်လႂ်ပဵၼ်ယၢၼ်ႇသူႇ ဢၼ်လႂ်ပဵၼ်ၽေးၼႆၵေႃႈ ၶဝ်ဢမ်ႇႁူႉ။ မိူဝ်ႈလႂ်တုမ်ႉတိူဝ်ႉၺႃးတူဝ်ၶဝ်ႁေယဝ်ႉၼႆၵေႃႈ တႃႇတေၶိုၼ်းၶုၶႃႇ ယၢၼ်ႇသူႇဢၼ်ဝႃႈၵေႃႈ ၶဝ်ဢမ်ႇမီး ၶၢမ်ႇႁဵတ်းၼႆၼႃႇ တိရိတ်ႉသၢၼ်ႇ။ ၵူၼ်းႁဝ်းၼႆႉ မီးၵၢမ်ႇ မီးၺၢၼ်ႇ မီးဝီႇရိယ ၵၢမ်ႇ ၺၢၼ်ႇ ဝီႇရိယ။ ၵၢမ်ႇၵေႃႈဢမ်ႇမီး ၺၢၼ်ႇၵေႃႈဢမ်ႇမီး ဝီႇရိယၵေႃႈဢမ်ႇမီး ပေႃးၼႆ ၼႂ်းလေႃးၵလူင်ၸိူဝ်းၼႆႉ ပဵၼ်ၵူၼ်းမႃးၼႆၵေႃႈ သုမ်းၽဝ သုမ်းၸၢတ်ႈပၢၼ်ၵူၼ်းၼႃႇ။ ၵွပ်ႈပိူဝ်ႈၸိူင်ႉၼင်ႇၼႆၼိုင်ႈ ႁႂ်ႈပွင်ႇၸႂ် ၵၢၼ်ဢၼ်ႁဝ်းႁဵတ်းယူႇၼႂ်းလေႃးၵလူင် ၶီႈပီပွင်း ဢဝ်သိပ်းဢဝ်သၢင်း ႁဵတ်းမႃးၸိူဝ်းၼႆႉ ပဵၼ်ၵၢၼ်လေႃးၵီႇ။ ရတၼႃႇၵေႃႈ ရတၼႃႇလေႃးၵီႇ၊ ပိၺ်ႇၺႃႇၵေႃႈ ပိၺ်ႇၺႃႇလေႃးၵီႇ၊ ဥၵ်ႉၸႃႇၵေႃႈ ဥၵ်ႉၸႃႇလေႃးၵီႇ လွင်ႈလွင်ႈ မီးၼႂ်းလေႃးၵီႇ လေႃးၵလူင်ၸိူဝ်းၼႆႉ ပဵၼ်ပဵၼ်လုလုယူႇ ႁႃမၼ်းၼႂ်းလေႃးၵၼႆႉၵူၺ်း ဢမ်ႇပႃးၵႂႃႇလႆႈ။ ဢၼ်ႁဝ်းမႃးႁဵတ်းတီႈလဵဝ် မႃးၵျၢင်ႉတီႈလဵဝ် မႃးၵမ်တီႈလဵဝ်ၼႆႉ ပဵၼ်ၵၢၼ်လေႃးၵုတ်ႉတရႃႇ။ ႁႂ်ႈပေႃးလႆႈ လေႃးၵုတ်ႉတရႃႇၶျၢမ်းသႃႇ၊ လေႃးၵုတ်ႉတရႃႇဢုၵ်ႉၸႃႇ၊ လေႃးၵုတ်ႉတရႃႇရတၼႃႇ၊ လေႃးၵုတ်ႉတရႃႇပိၺ်ႇၺႃႇ ၼႆႉၼႆႉ မၼ်းပဵၼ်ၶူဝ်းၶွင် ဢၼ်တေပႃးၵႂႃႇဢၼႃႇၵၢတ်ႈ ဢၼႃႇၵၢတ်ႈမိူဝ်းၼႃႈ၊ ဢၼႃႇၵၢတ်ႈမိူဝ်းၼႃႈ ဢၼ်ဝႃႈၼၼ်ႉ ၶၢဝ်းတၢင်းသင်ႇသရႃႇ၊ ၶၢဝ်းတၢင်းသင်ႇသရႃႇၼႆႉ ဢၼ်ႁဝ်းတေၵႂႃႇပႃႈၼႃႈၼႆႉ ယႃႇပေႁႂ်ႈပေႃးလႆႈၵႂႃႇ ၽႅဝ်တီႈဢၼ်ႁုၵ်ႉႁုၵ်ႉႁၢႆႉႁၢႆႉ မိူၵ်ႈမိူၵ်ႈလိူင်ႇလိူင်ႇ တီႈဢၼ်တုၵ်ႉၶယၢပ်ႇယၢၵ်ႈၶၢၼ်ၸႂ်ၼၼ်ႉ ႁဝ်းယူႇၼႂ်းပိတ်ႉၸုပၢၼ်ႇၸၢတ်ႈၼႆႉ ႁဝ်းလူဝ်ႇလႆႈမႄး မႄးပၼ်။ ပေႃးႁဝ်းမႄးဝႆႉပေႃးၼႆ ႁဵတ်းဝႆႉ ႁၢင်ႈဝႆႉပေႃးၼႆ ဢၼႃႇၵၢတ်ႈၸၢတ်ႈၼႃႈၼၼ်ႉ ႁဝ်းတေတုၵ်ႉၶ။ ဢုပမႃႇမၼ်း မိူၼ်ၼင်ႇႁဝ်းႁဵတ်းၵၢၼ်လေႃးၵီႇဢႃႈ၊ ပီၵၢႆ ပေႃးႁဝ်းႁဵတ်းဝႆႉ ႁၢင်ႈဝႆႉ တဵမ်ထူၼ်ႈပေႃးၼႆၵေႃႈ ပီၼႆႉ ၸွင်ႇႁဝ်းတေပေႃးၵိၼ်ၼႆႉ ႁႃႉ။ ယုပ်ႈယွမ်းမႃးႁႃႉ၊ တုၵ်ႉၶဢေႃႈ။ ပေႃးပီၵၢႆၼၼ်ႉ ႁဝ်းႁဵတ်းဝႆႉ ႁၢင်ႈဝႆႉ တဵမ်ထူၼ်ႈဢဝ်ပေႃးၼႆ ပီၼႆႉ ၸွင်ႇႁဝ်းတေတုၵ်ႉၶ။ မိူၼ်ၼင်ႇၼၼ်ယဝ်ႉ။ ၼႂ်းၵႃႈၶၢဝ်းတၢင်းသင်ႇသရႃႇၼႆႉၼႆၵေႃႈ ပိတ်ႉၸုပၢၼ်ႇၸၢတ်ႈၼႆႉ ႁဝ်းဢမ်ႇႁဵတ်းဝႆႉၵၢၼ်လီ ၵုသူဝ်ႇ ပေႃးၼႆၵေႃႈ ဢၼႃႇၵၢတ်ႈၸၢတ်ႈၼႃႈၼၼ်ႉ ပေႃးတၢင်းဝႃႈ ႁဝ်းပႆႇလႆႈၼိပ်ႉပၢၼ်ႇၼႆ ပေႃးၼႆၸိုင် တေလႆႈပဵၼ်ၽီပဵၼ်ၵူၼ်း။ ပေႃးႁဝ်းဢမ်ႇႁဵတ်းဝႆႉၵၢၼ်လီ ပေႃးၼႆ တေၵႂႃႇပဵၼ်ဢီႈသင် ႁဝ်းဢမ်ႇႁူႉ။ ၸင်ႇဝႃႈ ၵၢၼ်လီၵုသူဝ်ႇ ဢမ်ႇမီးဢႃႈ ပေႃးၼႆ တေလႆႈၵႂႃႇပဵၼ် တိရိတ်ႉသၢၼ်ႇ ပိတႃႇ ဢသုရၵႄႇ ငရၢႆးဢႃႈ ပေႃးၼႆၼႆႉ ၵွပ်ႈပိူဝ်ႈႁဝ်းဢမ်ႇႁဵတ်းဝႆႉၵၢၼ်လီၼၼ်ႉ ၵႂႃႇတုၵ်ႉၶ။ ၸင်ႇဝႃႈ ႁဵတ်းသင်ၸၢဝ်းၶိူဝ်းပုတ်ႉထၽႃႇသႃႇႁဝ်းၼႆႉ ဢွၼ်ၵၼ်ႁဵတ်းၵၢၼ်တႃႇၼ လူႇလူႇတၢၼ်းတၢၼ်း ယိုၼ်ႈယိုၼ်ႈပၼ်ပၼ် သတ်ႉထႃႇၸႃႇၵ ယိုၼ်ႈပၼ် ၸိူဝ်းၼႆႉပဵၼ်ၵၢၼ်လူႇ ၵၢၼ်တၢၼ်း ၵၢၼ်ယိုၼ်ႈ ၵၢၼ်ပၼ် ၵၢၼ်သတ်ႉထႃႇၸႃႇၵ လွၼ်ႉလွၼ်ႉ။ ၵၢၼ်သီႇလ သိၼ်ထမ်း ၵျၢင်ႉၵမ် သိၼ်ႁႃႈ သိၼ်ပႅတ်ႇ ငိူင်ႉဝႄႈ ၼင်ႇႁိုဝ် ဢၼႃႇၵၢတ်ႈၸၢတ်ႈၼႃႈ ဝၼ်းလိုၼ်းမႃး ဢၼႃႇယေႃးၵႃႇ တၢင်းပဵၼ် ယႃႇပေႁႂ်ႈပေႃးမီးယႂ်ႇမီးၼမ် ယႃႇပေႁႂ်ႈပေႃးၼိပ်ႉၸၢၵ်ႈႁဝ်း။ ၽေးယၢၼ်ႇသူႇ ဢၼ်ႇတရႄႇ ၵူႈမဵဝ်းမဵဝ်း ယႃႇပေႁႂ်ႈတီႉၶိုၵ်ႉတူဝ်ႁဝ်း။ ဢႃႇယုဢသၢၵ်ႈႁဝ်း ၸူဝ်ႈဢၼ်ယူႇလႆႈၼၼ်ႉ ယႃႇပေႁႂ်ႈမီးတၢင်းတုၵ်ႉၶ ယၢပ်ႇယၢၵ်ႈၶၢၼ်ၸႂ်ႁဝ်း။ ဢၼႃႇၵၢတ်ႈၸၢတ်ႈၼႃႈ ပၢၼ်ၼႆႉၼေႃႈ ဝႃႈတုၵ်ႉၶ ယၢပ်ႇယၢၵ်ႈၶၢၼ်ၸႂ် ဢိုပ်းယၢၵ်ႈၶၢၼ်ၸႂ် ယႃႇပေႁႂ်ႈလႆႈမီး။ ႁဝ်းၸင်ႇဢွၼ်ၵၼ်ႁဵတ်း ၵၢၼ်တႃႇၼ ႁဵတ်းၵၢၼ်သီႇလ ႁဵတ်းၵၢၼ်ၽႃႇဝၼႃႇ ၼႆႉႁဝ်းႁဵတ်းဝႆႉ ဢတွၵ်ႈဢၼႃႇၵၢတ်ႈၸၢတ်ႈၼႃႈႁေ ပိတ်ႉၸုပၢၼ်ႇၸၢတ်ႈၼႆႉႁေ မၼ်းၸင်ႇလႆႈဝႃႈ ၸၢတ်ႈၼႃႈႁဝ်း ၸင်ႇတေလႆႈၸၢမ်းၸႂ်ဝႆႉ။ ပေႃးဝႃႈ ၸေႇတၼႃႇသတ်ႉထႃႇတြႃးႁဝ်း တဵမ်ထူၼ်ႈၼႃႇပေႃးၼႆ ၸေႇတၼႃႇသတ်ႉထႃႇတြႃး ဢၼ်ဝႃႈၼၼ်ႉ တိဋ္ဌဓမ္မဝေတၼိယၵၢမ်ႇ ၽြႃးပဵၼ်ၸဝ်ႈဝႃႈ တိဋ္ဌဓမ္မဝေတၼိယၵၢမ်ႇၼႆႉ မၼ်းလုၵ်ႉၵႃႈလႂ်မႃး။ ၽြႃးပဵၼ်ၸဝ်ႈဝႃႈ ၸေႇတၼႃႇႁံ ၽိၵ်ႉၶဝေႇ ၵမ်ႇမံ ဝတႃႇမိ။ ၵူၼ်းႁဝ်းၼႆႉ ပေႃးၶႂ်ႈႁၼ် ၵၢမ်ႇပေႃးၼႆ တေလႆႈတူၺ်း ၸေႇတၼႃႇသတ်ႉထႃႇတြႃးမၼ်း၊ တေလႆႈတူၺ်းၵႃႈလႂ်။ ၸေႇတၼႃႇဢၼ်ဝႃႈၼၼ်ႉ ဢမ်ႇမီးၸႂ်ထီႇတွၵ်ႇၼဵဝ်ၼႃႇ၊ ဢမ်ႇမီးၸႂ်ဢၽိၸ်ႉသႃႇပျႃႇပတႃႉ ၸႂ်ၶႂ်ႈယႃႉၶႂ်ႈၽျၢၵ်ႈ ၶႂ်ႈလၢၼ်ႇပိူၼ်ႈ ဢမ်ႇမီး။ ၸေႇတၼႃႇၼႆႉ မၼ်းၸိုၼ်ႈသႂ်။ ၼမ်းၼမ်းၵႄႇၵႄႇၼႆႉ လႆႈလူႇၼမ်း လႆႈလူႇၵႄႇ လႆႈပၼ်ၼမ်း လႆႈပၼ်ၵႄႇ လႆႈလဵင်ႉၼမ်း လႆႈလဵင်ႉၵႄႇ လႆႈၼမ်ႉဢၼ် လႆႈလဵင်ႉၼမ်ႉၵတ်းဢွၼ်ႇ ယဵင်ႈၵွၵ်းၵေႃႈ ပေႃးႁဝ်းဝႆႉၸေႇတၼႃႇ ႁႂ်ႈလႆႈလူႇၵႂႃႇ ၼၼ်ႉပဵၼ်ၵၢမ်ႇႁဝ်း ၵၢမ်ႇ။ ပေႃးႁဝ်းဢမ်ႇမီးၸေႇတၼႃႇ ပေႃးၼႆၵေႃႈ ၵေႃႈမိူဝ်းလူႇၽြႃးၵူၺ်းၵေႃႈ ဢမ်ႇပဵၼ်ၵုသူဝ်ႇဢၵျူဝ်းဢီႈသင်၊ ဢမ်ႇပၼ်ၵၢမ်ႇလီဢီႈသင်ႁင်းႁဝ်း။ ၵၢမ်ႇလီ ပေႃးၶႂ်ႈႁၼ်ၵၢမ်ႇ တူၺ်းၸေႇတၼႃႇ ၼႂ်းတြႃးဝႃႈ။ ၵွပ်ႈပိူဝ်ႈၼၼ် ၸေႇတၼႃႇႁံ ၽိၵ်ႉၶဝေႇ ၵမ်ႇမံ ဝတႃႇမိ ၼႆ ၽြႃးပဵၼ်ၸဝ်ႈႁေႃး။ ၸင်ႇဝႃႈ ပေႃးၶႃႈၵၢမ်ႇႁဝ်း ဢၼႃႇၵတ်ႉ ၸၢတ်ႈၼႃႈဝၼ်းလိုၼ်းၼၼ်ႉ မၼ်းလီဝႃႈ ႁဝ်းလူဝ်ႇလႆႈႁဵတ်းဝႆႉ ၸၢတ်ႈၼႆႉ။ ၸင်ႇဝႃႈ ၸၢဝ်းၶိူဝ်းပုတ်ႉထၽႃႇသႃႇႁဝ်း ၸင်ႇဢွၼ်ၵၼ်ႁဵတ်းၵၢၼ်တႃႇၼ ၵၢၼ်သီႇလ ၵၢၼ်ၽႃႇဝၼႃႇ။ ၼႆႉဢမ်ႇၸႂ်ႈထုင်းယူဝ်းထုင်းၸၢင်ႇၵူၺ်း ဢမ်ႇၸႂ်ႈ ႁဵတ်းၵၢၼ်မႃးၼႆႉ။ ႁဝ်းသမ်ႉထွမ်ႇၵႂၢမ်းၽြႃးပဵၼ်ၸဝ်ႈ သြႃႇသမႃးၵေႃႈ ႁဝ်းဢမ်ႇထွမ်ႇ။ ၽြႃးပဵၼ်ၸဝ်ႈဝႃႈ ၸေႇတၼႃႇပဵၼ်ၵၢမ်ႇ ၵၢမ်ႇပဵၼ်ၸေႇတၼႃႇ။ ပေႃးၶႂ်ႈႁၼ်ၵၢမ်ႇၵေႃႈ တူၺ်းၸေႇတၼႃႇလႄႈ ႁဝ်းသမ်ႉတူၺ်း။ ၵိူတ်ႇမႃးပဵၼ်ၵူၼ်းႁဝ်းၵမ်းၼႆႉ ႁဝ်းသမ်ႉၵႂႃႇၼႄးၵၢမ်ႇ။ မီးလုၵ်ႈဝႃႈယႃႇၵေႃႈ ၵႂႃႇၼႄးၵၢမ်ႇဢႃႈ။ ဢီႈသင်ဢမ်ႇမိူၼ်ပိူၼ်ႈ ဢီႈသင်ဢမ်ႇပဵင်းပိူၼ်ႈၵေႃႈ ႁဝ်းသမ်ႉၵႂႃႇၼႄးၵၢမ်ႇ။ ၵၢမ်ႇၼၼ်ႉ ပိူၼ်ႈႁဵတ်းပၼ်ႁဝ်းႁႃႉ ႁဝ်းႁဵတ်းဢဝ်ႁႃႉ။ ၵွပ်ႈပိူဝ်ႈႁဝ်းႁဵတ်းဝႆႉ ႁဝ်းႁဵတ်းဝႆႉဢၼ်လီၼႆၵေႃႈ ဢၼ်လီၼၼ်ႉ တေႃႇမၼ်းတေပၼ်ႁဝ်း။ ႁဝ်းႁဵတ်းဝႆႉဢၼ်ၸႃႉၼႆၵေႃႈ ဢၼ်ၸႃႉၼၼ်ႉတေပၼ်ႁဝ်း။ ႁဝ်းႁဵတ်းဝႆႉၵႃႈလိူဝ်ၵႃႈလႃႈၼႆၵေႃႈ ဢၼ်ပၼ်ႁဝ်းၵေႃႈ ၵႃႈလိူဝ်ၵႃႈလႃႈ။ ႁဝ်းလႃႈလီႈႁဵတ်းၵေႃႈ ဢၼ်ပၼ်ႁဝ်းၵေႃႈ လႃႈလီႈပဵၼ်ၵူၺ်း။ ႁဝ်းလႃႈလီႈႁဵတ်းၵေႃႈ ဢၼ်ပၼ်ႁဝ်းၵေႃႈ လႃႈလီႈမီးၵူၺ်း။ မီးတႄႉမီးၵၼ် လႃႈလီႈမီးမိူၼ်ၵၼ်။ မိူၼ်ၼင်ႇဝႃႈ မီးလုၵ်ႈမီးလၢင်းႁႂ်ႈဝႃႈၼႆ ပိူၼ်ႈၵေႃႈမီးလုၵ်ႈမီးလၢင်း ႁဝ်းၵေႃႈမီးလုၵ်ႈမီးလၢင်းဢႃႈ။ ႁဵတ်းသင်လႃႇ လုၵ်ႈပိူၼ်ႈပႄႉမႃးလၵ်းမႃးလႅမ် ပႄႉႁၢင်ႈလီလႅမ်လဝ်း ပႄႉဝႃႈငၢႆႈထွမ်ႇၵႂၢမ်း။ ႁဝ်းသမ်ႉမီးလုၵ်ႈမီးလၢင်းမႃး ဝႃႈယၢပ်ႇထိုဝ်ၵႂၢမ်း ဢၢႆႈၼူၵ်ႇဢၢႆႈၼႃႈ ဢၢႆႈထိုင်မႃးတၢင်း ႁဵတ်းသင်ၼႆ ႁဝ်းတေၵႂႃႇၶွႆပိူၼ်ႈ ဢမ်ႇလူဝ်ႇၸၢင်ႈၶွႆ။ ၵွပ်ႈပိူဝ်ႈႁဝ်း မိူဝ်ႈႁဝ်းႁဵတ်းၵၢမ်ႇၼၼ်ႉ ႁဝ်းဢမ်ႇဝႆႉၸႂ်ႁဝ်းလီ ႁဝ်းဢမ်ႇဝႆႉၸေႇတၼႃႇႁဝ်းလီ ႁဝ်းဢမ်ႇဝႆႉၸႂ်သတ်ႉထႃႇယုမ်ႇယမ်ႁဝ်းလီ ႁဵတ်းဢဝ်ပူၼ်ႉဝူၼ်ႉပူၼ်ႉဝၢၼ်ႈ ႁဵတ်းဢဝ်ၵႃႈလိူဝ်ၵႃႈလႃႈဝႆႉ ပေႃးၼႆၵေႃႈ ၵၢမ်ႇၼၼ်ႉမႃးပၼ်ၵေႃႈ မၼ်းပဵၼ်ပၼ်ၵႃႈလိူဝ်ၵႃႈလႃႈဝႆႉႁဝ်း။ ၵွပ်ႈပိူဝ်ႈၸိူင်ႉၼႆၼႆႉ ႁဝ်းပဵၼ်ၸၢဝ်းၶိူဝ်းပုတ်ႉထၽႃႇသႃႇၼႆႉ ၸင်ႇဝႃႈ ႁဝ်းဢိင်ပိုင်ႈၵၢမ်ႇ သတ်ႉတဝႃႇၼႂ်းလေႃးၵလူင်ၸိူဝ်းၼႆႉ ယူႇလႄႈၵၢမ်ႇၵၼ်ၼေႃႈ။ ဢၼ်ပၼ်လီပၼ်ၸႃႉၼႂ်းလေႃးၵလူင်ၸိူဝ်းၼႆႉ ပဵၼ်ၵၢမ်ႇ။ ဢၼ်လွတ်ႈၵၢမ်ႇၼႆႉ မီးသင်ၵွၼ်ႇ၊ မီးၼိပ်ႉပၢၼ်ႇဢၼ်လဵဝ်ၵူၺ်း။ ၼိပ်ႉပၢၼ်ႇၼႆႉ ဢမ်ႇလူဝ်ႇပိုင်ႈဢိင်ၵၢမ်ႇဢီႈသင်၊ မၼ်းဢမ်ႇလူဝ်ႇၵၢမ်ႇဢီႈသင်။ ၵုသူဝ်ႇၵၢမ်ႇၵေႃႈ မၼ်းဢမ်ႇလူဝ်ႇ၊ ဢၵုသူဝ်ႇၵၢမ်ႇၵေႃႈ မၼ်းဢမ်ႇလူဝ်ႇ၊ မၼ်းသုတ်းသဵင်ႈဢႃႈ။ မၼ်းမီးသုၶၶျၢမ်းသႃႇဢၼ်လဵဝ်ၵူၺ်းၼႆႉ။ မၼ်းဢမ်ႇၶိုၼ်းလႅၵ်ႈလၢႆႈ၊ မၼ်းဢမ်ႇၶိုၼ်းလူႉလႅဝ်၊ မၼ်းဢမ်ႇၶိုၼ်းၽွၵ်ႈပႅၼ်ႇ။ ဝႃႈၼႆၵေႃႈ ၵၢမ်ႇၼၼ်ႉ ၸင်ႇတေလူဝ်ႇမႄးႁိုဝ်၊ ဢမ်ႇလူဝ်ႇမႄးဢႃႈ။ မၼ်းပေႃးလီယဝ်ႉလႃႈ။ မၼ်းပေႃးလီတီႈ ထိုင်တီႈထိုင်တၢင်း ထိုင်ၸိၵ်းထိုင်ၸွမ်မၼ်းဢႃႈ ဝႃႈၼႆ တႃႇလူဝ်ႇၶိုၼ်းမႄးၵၢမ်ႇၼႆႉ ဢမ်ႇမီး။ ၼိပ်ႉပၢၼ်ႇၼႆႉ ဢမ်ႇလူဝ်ႇမီး။ ဢၼ်ႁဝ်းၵျၢင်ႉၵမ်ႁႂ်ႈလႆႈ လႆႈၵႂႃႇၼိပ်ႉပၢၼ်ႇၼႆႉ ၵွပ်ႈပိူဝ်ႈႁဝ်းၵျၢင်ႉႁဵတ်းၵၢမ်ႇလီ ၵၢမ်ႇလီသၢၼ်းသၢၼ်းၼၼ်ႉၼႃႇ၊ ၵၢမ်ႇလမ်ၵေႃႈ မၼ်းဢမ်ႇလေႃး၊ ၵၢမ်ႇၽိူၵ်ႇၵေႃႈ မၼ်းဢမ်ႇလေႃး။ ၼိပ်ႉပၢၼ်ႇၵၢမ်ႇၼႆႉ ဢမ်ႇလေႃးသင်၊ ဢၼ်လမ်ၵေႃႈ မၼ်းဢမ်ႇလေႃး၊ ဢၼ်ၽိူၵ်ႇၵေႃႈ မၼ်းဢမ်ႇလေႃး။ ႁွင်ႉဝႃႈ ၵၢမ်ႇလီသၢၼ်းသၢၼ်း။ ဢၼ်ႁဝ်းယူႇၼႂ်းလေႃးၵ ၽဝၸၢတ်ႈ ပီပၢၼ်ၵူၼ်း ၼႂ်း 31 ၽုၵ်ႇၼႆႉ တၢင်းလီတၢင်းၸႃႉ လေႃးၵၼ်တိၵ်းတိၵ်း။ မၼ်းမိူၼ်ၵၼ်။ ၸင်ႇဝႃႈ ဢၼ်ႁဝ်းဢွၼ်ၵၼ်ၵျၢင်ႉၵမ်ယူႇတီႈလဵဝ်ၼႆႉ ႁႂ်ႈႁဝ်းပေႃးလႆႈၵၢမ်ႇလီသၢၼ်းသၢၼ်း၊ ၵၢမ်ႇလမ်ၵေႃႈ မၼ်းဢမ်ႇလေႃး၊ ၵၢမ်ႇၽိူၵ်ႇၵေႃႈ မၼ်းဢမ်ႇလေႃး။ ၵၢမ်ႇၼိပ်ႉပၢၼ်ႇ ဢၼ်ႁဝ်းယူႇၼႂ်းလေႃးၵၼႆႉ ၵၢမ်ႇၽိူၵ်ႇလၢႆလၢႆၼႆႉ မီး၊ ၵၢမ်ႇလမ်လၢႆလၢႆၼႆႉ မီး၊ ပဵၼ်ၵၢမ်ႇလၢႆးလေႃးလွၼ်ႉလွၼ်ႉ။ ၸင်ႇဝႃႈ ၼႂ်းလေႃးၵလူင်ၸိူဝ်းၼႆႉ ႁႂ်ႈပေႃးၽဵင်ႇပဵင်းၸႂ်ၼႆႉ ၶႂ်ႈၽၢၼ်ၽၢၼ် ၶႂ်ႈမီးမီး ၶႂ်ႈၵျႃႉတၢၼ်ႇႁိုဝ်ၵျႃႉ ၶႂ်ႈလီတၢၼ်ႇႁိုဝ်လီ ဢၼ်လီလႄႈဢၼ်ၸႃႉၼႆႉ တေလႆႈလေႃးၵၼ်ယူႇတိၵ်းတိၵ်းဢႃႈ။ ၼႆႉ ၼႂ်းလေႃးၵ ၼႂ်း 31 ၽုၵ်ႇၼႆႉ ပဵၼ်လေႃးၵ။ မိူင်းၽီႁူၵ်းၽုၵ်ႇ၊ မိူင်းသၢင် 20 ၽုၵ်ႇ၊ မိူင်းၵူၼ်းၽုၵ်ႇၼိုင်ႈ၊ ဢပႄႇသီႇၽုၵ်ႇ၊ 31 ၽုၵ်ႇၼႆႉ ၵၢမ်ႇလၢႆးလေႃးလွၼ်ႉလွၼ်ႉ။ ႁႂ်ႈမၼ်းလီသၢၼ်းသၢၼ်းမီး၊ ၵၢမ်ႇလမ်သၢၼ်းသၢၼ်းတႄႉ တေမီး၊ ၵၢမ်ႇၽိူၵ်ႇသၢၼ်းသၢၼ်းတႄႉ တေမီး၊ ၵၢမ်ႇလၢႆးလေႃးၼႆႉၵေႃႈ တေမီး။ ၼိပ်ႉပၢၼ်ႇၶျၢမ်းသႃႇ ဢၼ်ဝႃႈၼၼ်ႉ ၵၢမ်ႇလၢႆးလေႃးၵေႃႈ ဢမ်ႇၸႂ်ႈ၊ ၵၢမ်ႇလမ်ၵေႃႈ ဢမ်ႇၸႂ်ႈ၊ ၵၢမ်ႇၽိူၵ်ႇၵေႃႈ ဢမ်ႇၸႂ်ႈ၊ မၼ်းပဵၼ်ၵၢမ်ႇလီသၢၼ်းသၢၼ်း၊ မၼ်းလီယဝ်ႉယဝ်ႉ၊ ဢမ်ႇတၢပ်ႈတေႃႇလူဝ်ႇလႆႈမႄးပျုႉပျၢင်ႇဢီႈသင် ႁဵတ်းသၢင်ႈဢီႈသင်ထႅင်ႈ၊ မၼ်းလီယဝ်ႉ၊ မၼ်းထိုင်တီႈလီ ဢမ်ႇလႆႈမႄးၶိုၼ်း။ ၸင်ႇႁွင်ႉဝႃႈ ၼိၸ်ႉၸ တူႇဝ တၼ်ႇတိ တုၵ်ႉၶ။ ၼိၸ်ႉၸ ဢၼ်ဝႃႈ မၼ်းမၼ်ႈၵိုမ်းဢႃႈ၊ ၶျၢမ်းသႃႇၵတ်းယဵၼ်ၼႆႉ မၼ်းမၼ်ႈၵိုမ်းၵၼ်ၼၼ်ႉၼႃႇ၊ မၼ်းဢမ်ႇလႅၵ်ႈလၢႆႈ၊ မၼ်းဢမ်ႇၽွၵ်ႈပႅၵ်ႇ၊ မၼ်းဢမ်ႇလႆႈမႄးၶိုၼ်း။ ပဵၼ်ၸိူင်ႉၼၼ်။ ၸင်ႇဝႃႈ ႁဝ်းႁႃၵၢမ်ႇ ၼႂ်းလေႃးၵလူင်ၸိူဝ်းၼႆႉ ၵုသူဝ်ႇၵၢမ်ႇ ဢၵုသူဝ်ႇၵၢမ်ႇ မၼ်းယူႇလႆႈ။ ၵုသူဝ်ႇ ဢၵုသူဝ်ႇ လေႃးၵၼ် ပဵၼ်ၵၢမ်ႇလၢႆးလေႃး။ ၵုသူဝ်ႇၵၢမ်ႇလၢႆလၢႆ ပဵၼ်ၵၢမ်ႇၽိူၵ်ႇ၊ ဢၵုသူဝ်ႇၵၢမ်ႇလၢႆလၢႆ ပဵၼ်ၵၢမ်ႇလမ်။ မီးသၢမ်မဵဝ်း။ ၵၢမ်ႇၼိပ်ႉပၢၼ်ႇၼႆႉ မၼ်းပဵၼ်ၵၢမ်ႇလီသၢၼ်းသၢၼ်း၊ ၽိူၵ်ႇၵေႃႈဢမ်ႇၸႂ်ႈ၊ လမ်ၵေႃႈဢမ်ႇၸႂ်ႈ၊ လၢႆးလေႃးၵေႃႈဢမ်ႇပဵၼ်၊ ပဵၼ်ၵၢမ်ႇလီသၢၼ်းသၢၼ်း။ ၸင်ႇဝႃႈ ႁဝ်းယူႇၼႂ်းၵၢမ်ႇဢၼ်ၼႆႉယဝ်ႉ ၵျၢမ်ႇႁႂ်ႈပေႃးလႆႈၵၢမ်ႇလီ ဢၼ်မၢၼ်ႇမႅၼ်ႈ ဢၼ်ဢမ်ႇၽွၵ်ႈပႅၵ်ႇ ဢၼ်ဢမ်ႇလူႉလႅဝ် ဢၼ်ဢမ်ႇပျူဝ်ႇပင်းလႆႈၼၼ်ႉ ၼိပ်ႉပၢၼ်ႇၵၢမ်ႇ။ ၸင်ႇဝႃႈ ဢတိင်ႇၵတတႃႇ ဢတိင်ႇၵတ ဢၼ်ဝႃႈ ၼႂ်းလေႃးၵလူင်ၸိူဝ်းၼႆႉ လႆႈႁဵတ်းလႆႈသၢင်ႈ လႆႈႁၢင်ႈလႆႈပွင် လႆႈၵျၢမ်ႇလူင်ၸိူဝ်းၼႆႉ ပဵၼ်တိင်ႇၵတၼႆဝႃႈ။ တိင်ႇၵတ ဢၼ်ဝႃႈ လႆႈႁဵတ်းလႆႈသၢင်ႈ လႆႈၵျၢမ်ႇလႆႈပွင် တိၵ်းတိၵ်းယဝ်ႉ၊ လႆႈမႄးယူႇတိၵ်းတိၵ်းယဝ်ႉ ၵၢမ်ႇၼႆႉ။ ဢတိင်ႇၵတ ဢတိင်ႇၵတ ဢၼ်ဝႃႈၼၼ်ႉ ဢမ်ႇလႆႈပျုႉလႆႈပျၢင်ႇ ဢမ်ႇလႆႈႁဵတ်းလႆႈသၢင်ႈ ဢမ်ႇလႆႈပျုႉလႆႈ ဢမ်ႇလႆႈပွင်လႆႈမႄးဢီႈသင် မၼ်းလီဝႆႉ ပဵၼ်ၵၢမ်ႇလီသၢၼ်းသၢၼ်း ဢတိင်ႇၵတ။ တိင်ႇၵတလႄႈ ဢတိင်ႇၵတ၊ သင်ႇၶႃႇရလႄႈ ဢသင်ႇၶႃႇရ မၼ်းမိူၼ်ၵၼ်။ ၵွပ်ႈပိူဝ်ႈၸိူင်ႉၼၼ်ၼႆၼိုင်ႈ ပေႃးႁဝ်း ၸူဝ်ႈႁဝ်းပႆႇႁွတ်ႈပႆႇထႅဝ် ဢတိင်ႇၵတ ၼိပ်ႉပၢၼ်ႇမျၢတ်ႈၼၼ်ႉ ႁဝ်းတိုၵ်ႉယူႇၼႂ်းတိင်ႇၵတၼႆႉ လႆႈပျုႉပျၢင်ႇ မိူၼ်ၼင်ႇတူဝ်ႁဝ်းၼႆႉ ယူႇတင်းဝၼ်း ဢမ်ႇတူင်ႉဢမ်ႇၼိုင် ၼင်ႈတိၵ်းတိၵ်း ၽႂ်လႆႈၵေႃႈ၊ ၼွၼ်းယူႇတိၵ်းတိၵ်း ၽႂ်လႆႈၵေႃႈ၊ ၸုၵ်းယူႇတိၵ်းတိၵ်း ၽႂ်လႆႈၵေႃႈ။ တင်းဝၼ်း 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 တူဝ်ႁဝ်းၼႆႉ လႆႈလႅၵ်ႈလၢႆႈ လႆႈႁဵတ်းပၼ်မၼ်း ၵူႈမဵဝ်းၼႆႉ တိင်ႇၶႃႇရ တိင်ႇၶႃႇရၼႆႉ လႆႈပျုႉပျၢင်ႇပၼ်မၼ်း တင်းဝၼ်းတင်းဝၼ်း။ ပေႃးမၼ်းမႆႈမႃး ပေႃးၼႆ လႆႈႁႃပၼ်တီႈၵတ်းႁႃႉ၊ ပေႃးမၼ်းၵတ်းမႃး လႆႈႁႃပၼ်တီႈမႆႈႁႃႉ၊ လႆႈပျုႉပျၢင်ႇႁႃႉၼႃႇ။ ပေႃးမၼ်းတွင်ႉမႆႈမႃးၵေႃႈ လႆႈၵိၼ်ပၼ်ၼႃႇ။ ပေႃးမၼ်းၵူၼ်ႉမႃးၵေႃႈ လႆႈယဵတ်ႇပၼ်ၼႃႇ။ ၸင်ႇဝႃႈ ႁဵတ်းၼႆ ယဵတ်ႇႁႄ ၽိုတ်ႉႁႄ ဝၢႆႇႁႄ တူင်ႉႁႄ ၼိုင်ႁႄ ယူႇၼႆႉ ၶၼ်ႇထႃႇလူင် တူဝ်လူင်ႁဝ်းၼႆႉ လႆႈပျုႉပျၢင်ႇ တၢင်ႇဝၼ်းတၢင်ႇမဵဝ်း ပႆႇဝႃႈၵွၼ်ႇၼႆႉ တူဝ်လူင်ႁဝ်းၼႆႉ ဝူၼ်ႉၼင်ႈပႅတ်ႈတိၵ်းတိၵ်းၼႆ ၽႂ်ဢမ်ႇၼင်ႈလႆႈႁႄၵေႃႈ၊ ၼွၼ်းပႅတ်ႈတိၵ်းတိၵ်း ၽႂ်ဢမ်ႇၼွၼ်းလႆႈႁႄၵေႃႈ၊ ၸုၵ်းပႅတ်ႈတိၵ်းတိၵ်းၼႆ ၽႂ်ဢမ်ႇၸုၵ်းလႆႈႁႄၵေႃႈ၊ လႆႈပျုႉပျၢင်ႇပၼ်မၼ်းတိၵ်းတိၵ်း။ ၼႆႉ တိင်ႇၵတၼႆႉ လႆႈပျုႉပျၢင်ႇ။ ၸင်ႇဝႃႈ ၼႂ်းလေႃးၵလူင်ၸိူဝ်းၼႆႉ ၼႂ်းတြႃးၸင်ႇႁွင်ႉဝႃႈ လွင်ႈပျုႉပျၢင်ႇတင်းသဵင်ႈၼႆႉ ပဵၼ်တိင်ႇၶႃႇရ။ လွင်ႈႁဵတ်းသၢင်ႈ တႄႇတင်ႈႁဵတ်းသၢင်ႈတၢင်းလူင်ၼႆႉ ပဵၼ်တိင်ႇၶႃႇရ။ ၵွပ်ႈပိူဝ်ႈမၼ်းတိင်ႇၶႃႇရ ၵမ်းၼိုင်ႈလူဝ်ႇႁဵတ်းပၼ်မဵဝ်းၼိုင်ႈ၊ ၵမ်းၼိုင်ႈလူဝ်ႇလႅၵ်ႈလၢႆႈပၼ်မဵဝ်းၼိုင်ႈ၊ ၵမ်းၼိုင်ႈလႆႈပျွင်းပၼ်မဵဝ်းၼိုင်ႈ ယူႇတိၵ်းတိၵ်းၼႆႉ တၢင်ႇမဵဝ်းပႆႇတႄႉ ယႃႇပေၼႅတ်ႈတူၺ်း တူၺ်းဢဝ်တီႈတူဝ်ႁဝ်းၵူၺ်း။ ယိင်ႈဝၼ်းတင်းဝၼ်းတင်းဝၼ်းၼႆႉ ႁဝ်းလႆႈလုမ်းလႃးမၼ်းၵႃႈႁိုဝ်၊ လႆႈပျုႉပျၢင်ႇပၼ်ၵႃႈႁိုဝ်၊ လႆႈလႅၵ်ႈလၢႆႈပၼ်ၵႃႈႁိုဝ် ၸိူဝ်းၼႆႉ တိင်ႇၶႃႇရတြႃးၼႆႉ မၼ်းဢမ်ႇမၼ်ႈၵိုမ်း။ ၵွပ်ႈပိူဝ်ႈမၼ်းဢမ်ႇမၼ်ႈၵိုမ်းၼၼ်ႉ ၸင်ႇလႆႈပျုႉပျၢင်ႇပၼ်။ ဢၼ်ပျုႉပျၢင်ႇၼႆႉ မၼ်းဢမ်ႇမၼ်ႈၵိုမ်း။ ၸင်ႇႁွင်ႉဝႃႈ ဢၼ်မၼ်းဢမ်ႇမၼ်ႈၵိုမ်းၼၼ်ႉ မၼ်းပဵၼ်ဢၼိၸ်ႉၸသၽေႃး။ တြႃးၸင်ႇႁေႃးမႆႈဝႆႉၼၼ်ႉ သဗ္ဗေ သင်္ခါရာ အနိစ္စ သဗ္ဗေ သင်္ခါရာ အနိစ္စ ၵႃႈပဵၼ်သင်ႇၶႃႇရသၽေႃးတြႃး ဢၼ်လႆႈပျုႉပျၢင်ႇႁဵတ်းပၼ်ယူႇတင်းလူင်ၼႆႉ မၼ်းပဵၼ်ဢၼိၸ်ႉၸသၽေႃးလွၼ်ႉလွၼ်ႉယဝ်ႉ။ ဢၼိၸ်ႉၸသၽေႃး ပေႃးမႃးပိၼ်ႇၵႂၢမ်းတႆးႁဝ်း ပဵၼ်ဢီႈသင်၊ ပဵၼ်လုၵူၺ်း၊ ပဵၼ်လုယူႇသေႇသေႇ။ ႁဵတ်းသင်မၼ်းပဵၼ်လုယူႇသေႇသေႇ။ မိူၼ်ၼင်ႇဝႃႈၼၼ်ႉ ဝႆႉပၼ်ပိူင်လဵဝ် ပုမ်ႇလဵဝ် ဢၼ်လဵဝ် ၸင်ႇတေယူႇပိူင်လဵဝ်ႁိုဝ်။ တေႃႇသၽႃႇဝ သၽေႃးတြႃး ယႃႇသီႇ ဢုတု မႆႈမႃးၼႆၵေႃႈ ဢမ်ႇလႆႈပျုၵ်ႉပႅင်ႇပၼ်ႁႃႉ၊ ဢမ်ႇလႆႈလႅၵ်ႈလၢႆႈပၼ်ႁႃႉ၊ ၵတ်းမႃးၼႆၵေႃႈ ဢမ်ႇလႆႈလႅၵ်ႈလၢႆႈပၼ်ႁႃႉ။ တီႈတူဝ်ႁဝ်း ပေႃႇမႃးတၢင်းၵူၼ်ႈ တၢင်းၶိုၼ်ႈ တၢင်းမူၺ်ႉ တၢင်းၵႅၼ်ႇ ပေႃးၼႆၵေႃႈ ဢမ်ႇလႆႈလႅၵ်ႈလၢႆႈပၼ်ႁႃႉ။ လွင်ႈၵိၼ်လွင်ႈယမ်ႉၶွင်ႁဝ်းၼႆၵေႃႈ ဢမ်ႇလႆႈလႅၵ်ႈလၢႆႈပၼ်ႁႃႉ။ ၸိူဝ်းၼႆႉ လွင်ႈလႅၵ်ႈလၢႆႈ ၸိူဝ်းၼႆႉ တင်းမူတ်းမူတ်းၼႆႉ ယိင်ႈဝၼ်းၵူၺ်းႁႃႉ ၵူႈဝၼ်းႁႃႉ။ မိူဝ်ႈၼႆႉၵူၺ်းႁႃႉ တေႃႇတၢႆႁႃႉ။ လႆႈႁဵတ်းၼႆယူႇတိၵ်းတိၵ်းၼႆႉ ပဵၼ်တုၵ်ႉၶ။ ၵွပ်ႈပိူဝ်ႈသင် မၼ်းၸင်ႇလႆႈႁဵတ်းၼႆယူႇတိၵ်းတိၵ်း၊ မၼ်းမၼ်ႈၵိုမ်းလႄႈ လႆႈႁဵတ်းႁႃႉ၊ ဢမ်ႇမၼ်ႈၵိုမ်းလႄႈ လႆႈႁဵတ်းပၼ်ႁႃႉ။ ဢၼ်ဢမ်ႇမၼ်ႈၵိုမ်းၼၼ်ႉ ပဵၼ်ဢီႈသင်၊ ဢၼိၸ်ႉၸ။ ပဵၼ်ဢီႈသင်၊ ဝၢင်းတူၺ်းဝႃႈဢီႈသင်၊ ပဵၼ်တုၵ်ႉ။ ဢေႃႈ မၼ်းဢမ်ႇမၼ်ႈၵိုမ်းၼႆႉ ၸင်ႇဝႃႈလႆႈႁဵတ်းပၼ်ၼႆႉ၊ ပေႃးဢမ်ႇလႆႈႁဵတ်း ပေႃးဢမ်ႇႁဵတ်းပၼ်ၼႆႉ မၼ်းပဵၼ်ဢီႈသင်၊ တုၵ်ႉၶ။ မႆႈမႃးၼႆႉ ဢမ်ႇႁႄႉပၼ်မႆႈၼၼ်ႉ ဝႃႈၼႆ တေပဵၼ်ဢီႈသင်မႃး၊ တုၵ်ႉၶမႃး။ ၵတ်းမႃးၼႆႉ ဢမ်ႇႁႄႉပၼ်ၵတ်းၼၼ်ႉ တေပဵၼ်ဢီႈသင်မႃး၊ တုၵ်ႉၶမႃး။ ၸင်ႇဝႃႈ တုၵ်ႉၶ၊ တုၵ်ႉၶၵေႃႈပဵၼ်မၼ်း၊ ဢၼိၸ်ႉၸၵေႃႈပဵၼ်မၼ်း၊ တုၵ်ႉၶၵေႃႈပဵၼ်မၼ်း။ ပေႃးမႃးၼႂ်းၶၼ်ႇထႃႇႁဝ်းယဝ်ႉ ၵမ်းၼႆႉၼႆႉ ၸိူဝ်းၼႆႉၼႆႉၼႆႉ ႁဝ်းပဵၼ် ႁဝ်းသဵင်ႈ ၸင်ႇမီး ယႃႇပေမႆႈၼႆ ၸင်ႇႁဝ်းဝႃႈလႆႈ၊ ယႃႇပေၵတ်းၼႆ ၸင်ႇႁဝ်းဝႃႈလႆႈ၊ ယႃႇပေၸဵပ်းၶိုၼ်ႈမူၺ်ႉၵႅၼ်ႇၼႆ ၸင်ႇႁဝ်းဝႃႈလႆႈ။ ဢၵျွင်းလွင်ႈတၢင်းမၼ်း တုမ်ႉတိူဝ်ႉဢၼ်လႂ်ၵေႃႈ ၽွပ်ႈဢၼ်လႂ် ၽွပ်ႈပဵၼ်ၵေႃႈ မၼ်းပဵၼ်မႃးဢၼ်ၼၼ်ႉ တူဝ်ႁဝ်းလႆႈၶၢမ်ႇ။ ၵွပ်ႈပိူဝ်ႈၸိူင်ႉၼၼ် ႁဝ်းဢမ်ႇပဵၼ် ႁဝ်းဢမ်ႇသဵင်ႈ ၸင်ႇဝႃႈ ဢၼတ်ႉတႃႇ ဢမ်ႇပဵၼ်သဵင်ႈ။ ၸင်ႇဝႃႈ ဢၼိၸ်ႉၸသၽေႃး တုၵ်ႉၶသၽေႃး ဢၼတ်ႉတသၽေႃးၼႆႉ မီးၵႃႈၼွၵ်ႈႁႃႉ မီးၼႂ်းတူဝ်ႁဝ်းႁႃႉ။ ႁႂ်ႈႁူႉၸၵ်းၼႂ်းတူဝ်ႁဝ်း ၼႆႉၶဝ်ႈမႃးၼႂ်းလေႃးၵုၵေႃႈ မၼ်းၸႂ်ႈၵၢၼ်လေႃးၵီႇ ၸိူင်ႉမိူဝ်ႈၵႆႈ ယွၼ်းပဵၼ်ၽီပဵၼ်ၵူၼ်းၸႂ်ႈဢႃႈ၊ ယွၼ်းၸီႉၸိင်ႇၽီၸီႉၸိင်ႇၵူၼ်းၸႂ်ႈ။ ပေႃးႁူႉၸၵ်း ဢၼိၸ်ႉၸသၽေႃး တုၵ်ႉၶသၽေႃး ဢၼတ်ႉတသၽေႃး ဢၼ်မၢၼ်ႇမႅၼ်ႈၼႃႇဝႃႈၼႆႉ မၼ်းပဵၼ်ၵၢၼ်ဢတိင်ႇၵတ။ ဢတိင်ႇၵတ ဢၼ်ဝႃႈ ဢၼ်ဢမ်ႇၸၢင်ႈ တီႈဢၼ်ဢမ်ႇလုဢမ်ႇလႅဝ် ဢမ်ႇၽွၵ်ႈဢမ်ႇပဵၼ်ၼၼ်ႉ ႁႂ်ႈပေႃးႁွတ်ႈၽႅဝ်ၵႂႃႇၼႆႉ ၵၢၼ်မၼ်းလႆႈဢဝ်ၼႆႉႁဵတ်း ႁႂ်ႈႁူႉၸၵ်း ဢၼိၸ်ႉၸ ဢၼ်မၢၼ်ႇမႅၼ်ႈၼႂ်းတူဝ်ႁဝ်း ဢၼ်ပဵၼ်ယူႇလူႉယူႇၼိူဝ်တူဝ်ႁဝ်း ၼိူဝ်ၶၼ်ႇထႃႇႁဝ်း ၼိူဝ်ယုၵ်ႉႁဝ်း ၼိူဝ်တူဝ်ႁဝ်း ၼိူဝ်ၸႂ်ႁဝ်း။ လွင်ႈဝႃႈ တူဝ်ၶၼ်ႇထႃႇလူင်ႁဝ်းၼႆႉ ၼင်ႈႁဵတ်းတူၺ်း တၢင်းၸိၵ်းႁူဝ်တေႃႇပၢႆတိၼ်ၼႆႉ ပေႃးၼင်ႈႁိုင်မႃးတိၵ်းတိၵ်းၵေႃႈ ႁၼ်တုၵ်ႉၶ ႁၼ်သုၶ။ ၼင်ႈတူၺ်းၼိုင်ႈပွၵ်ႈၵေႃႈ ႁၼ်ဢီႈသင်၊ ၼိုင်ႈဝၼ်းၼင်ႈသၢမ်ပွၵ်ႈၵေႃႈ ႁၼ်ဢီႈသင်တင်းသၢမ်ပွၵ်ႈ၊ ၼိုင်ႈဝၼ်းႁႃႈပွၵ်ႈၵေႃႈ ႁၼ်ဢီႈသင်တင်းႁႃႈပွၵ်ႈ။ ၼႂ်းတူဝ်ႁဝ်းၼႆႉ သုၶၶျၢမ်းသႃႇ ၸင်ႇမီး။ ၼႂ်းၵႃႈတူဝ်တုၵ်ႉၶလူင်ၸိူဝ်းၼႆႉ ဢဝ်ငိုၼ်းဢဝ်ၶမ်း ဢဝ်ဢုတ်ႉၸႃႇပိတ်ႉၸေး ၶူဝ်းၶွင်ၸိူဝ်းၼႆႉ ယႃၸင်ႇလႆႈ ယႃလႆႈ။ သၽႃႇဝသၽေႃးၶၼ်ႇထႃႇ ဢၼိၸ်ႉၸသၽေႃး တုၵ်ႉၶသၽေႃး ဢၼတ်ႉတသၽေႃး မၼ်းထၢင်ႇၸႅင်ႈႁႃႉ။ ႁဝ်းထၢင်ႇၸႅင်ႈလႄႈ ၺၢၼ်ႇတြႃး တေလႆႈထၢင်ႇၸႅင်ႈၸိူင်ႉၼႆ။ မၼ်းၸႂ်ႈလႄႈဝႃႈ ဢဝ်တၢင်းပျေႃႇမၼ်းႁႂ်ႈလႆႈၼင်ႈလပ်းတႃဝႆႉၸႂ် ၺၢၼ်ႇႁဝ်းတေလႆႈႁၼ်တူၺ်းၵၼ်ၼႆၵမ်းလဵဝ်။ ႁဵတ်းသင်ၵမ်းၼၼ်ႉ မိူဝ်ႈၼႆႉတင်းဝၼ်း မၼ်းပေႃႇဢီႈသင်တီႈတူဝ်ၼႆႉ မၼ်းၽွၵ်ႈပႅၼ်ဢီႈသင် မၼ်းလႅၵ်ႈလၢႆႈၸိူင်ႉႁိုဝ် မၼ်းၽွၵ်ႈပႅၼ်ၸိူင်ႉႁိုဝ် ဢၼ်မၼ်းလႅၵ်ႈလၢႆႈ ဢၼ်မၼ်းၽွၵ်ႈပႅၼ်ၼႆႉ သင်ႇၶႃႇရႃႇ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸ ၽြႃးပဵၼ်ၸဝ်ႈ ၵႃႈပဵၼ်သင်ႇၶႃႇရတင်းလူင် လွင်ႈပျုၵ်ႉပျၢင်ႇ လႆႈလႅၵ်ႈလၢႆႈပၼ် ႁဵတ်းပၼ်ယူႇတင်းလူင်ၼႆႉ ပဵၼ်ဢၼိၸ်ႉၸသၽေႃး။ ဢၼ်ဢမ်ႇလႆႈႁဵတ်းပၼ်ၼႆႉ မီးသင်၊ ဢမ်ႇလႆႈယူႇလၢႆလၢႆ ဢမ်ႇလႆႈၵိၼ်ပၼ်ၼႃႇ၊ လႆႈၵိၼ်ပၼ် လႆႈသႂ်ႇပၼ် ဢၼ်မႆႈဢမ်ႇႁူႉ ဢၼ်ၵတ်းဢမ်ႇႁူႉ ဢၼ်ၽဵတ်းဢမ်ႇႁူႉ ဢၼ်သူမ်ႈဢမ်ႇႁူႉ ၵႃႈမၼ်းယွၼ်းၼၼ်ႉ လႆႈႁႃပၼ်ၼႃႇ၊ လႆႈႁႃပၼ်တီႈ ပေႃးဢမ်ႇႁႃပၼ် ပေႃးၼႆ တေပဵၼ်သင်၊ တေပဵၼ်တုၵ်ႉၶမႃး။ ပေႃးဢမ်ႇႁႃပၼ်မၼ်း ဢၼ်မၼ်းၶႂ်ႈလႆႈၶႂ်ႈၵိၼ်ၼၼ်ႉ ပဵၼ်တုၵ်ႉၶ။ ဢၼ်လူဝ်ႇႁႃၼၼ်ႉၵေႃႈ ၸင်ႇသမ်ႉပျေႃႇ။ ဢၼ်လူႇႁႃပၼ်ၵေႃႈ ပဵၼ်တုၵ်ႉၶ၊ ဢၼ်ၶႂ်ႈၵိၼ်လႄႈ ဢမ်ႇပႆႇလႆႈၵိၼ်ၵေႃႈ ပဵၼ်တုၵ်ႉၶ။ ပဵၼ်ဢၼ်ၼၼ်ႉ ၶႂ်ႈၵိၼ်သူမ်ႈ ပေႃးဢမ်ႇလႆႈၵိၼ်သူမ်ႈ ပေႃးၼႆၵေႃႈ ပဵၼ်တုၵ်ႉၶ။ တႃႇတေၵႂႃႇႁႃသူမ်ႈၵေႃႈ ၸင်ႇပျေႃႇ၊ သမ်ႉလူဝ်ႇၵႂႃႇႁႃၵေႃႈ ဢဝ်တုၵ်ႉၶသႂ်ႇႁႃႉ။ ၸင်ႇဝႃႈ ႁဵတ်းပၼ်ၵေႃႈ ပဵၼ်တုၵ်ႉၶ၊ ဢမ်ႇႁဵတ်းပၼ်ၵေႃႈ ပဵၼ်တုၵ်ႉၶ။ ၸိၵ်းႁူဝ်တေႃႇပၢႆတိၼ် မီးယၢင်ႇမီးတုၵ်ႉၶ၊ တုၵ်ႉၶၸႅတ်ႈၸႅတ်ႈ ၶၼ်ႇထႃႇႁႃႈပႃး ယူႇၼႃႇတြႃး။ ဢၼ်ဝႃႈ သုၶၶျၢမ်းသႃႇ ဢၼ်ဝႃႈ ၸိုဝ်ႈၵူၺ်း၊ သုၶၶျၢမ်းသႃႇ ဢၼ်ဝႃႈ ၸိုဝ်ႈၵူၺ်း ၸူဝ်ႈၽႅပ်ႉတႃၵူၺ်း။ ဢုပမႃႇမၼ်း ၸူဝ်ႈၽႅပ်ႉတႃၼႆႉ ယေႃးၵီႇၶဝ် ၼင်ႈႁဵတ်းလႆႈတူၺ်း။ ၼင်ႈ ယိင်ႈၼင်ႈႁိုင်မႃးၵေႃႈ ယိင်ႈၼဵတ်းမႃး ၼႃမႃး ၸဵပ်းမႃး ၶိုၼ်ႈမႃး မူၺ်ႇမႃး ၵႅၼ်ႇမႃး ဢမ်ႇၸႂ်ႈႁိုဝ်။ ဢလူဝ်း ၵဝ်ပႆႇမႃးၸဵပ်း ၵဝ်ပႆႇမႃးၶိုၼ်ႈ ၵဝ်ပႆႇမႃးၵႅၼ်ႇ ယဵၼ်လႆႈဢႃႈ၊ ၵဝ်တေၽိုတ်ႉဢဝ် ၵဝ်တေလၢႆႈဢဝ်ၼႆ ၽိုတ်ႉၼႆၸႂ်ႈႁိုဝ်။ ၽိုတ်ႉၼႆလႄႈ ၽိုတ်ႉၼင်ႈၶုပ်ႉၶဝ်ႇလႄႈ ၽိုတ်ႉၼင်ႈၶႆႇၶုၼ်ႇၼႆႉ မီးမိူဝ်ႈၽိုတ်ႉဢွၼ်ႇၵမ်းၼိုင်ႈၵူၺ်းဢႃႈ မၼ်းသႃႇၸႂ်။ ႁႃႉ မီးမိူဝ်ႈၼၼ်ႉၵူၺ်းဢႃႈ။ ၵမ်းမႃး ပေႃးၼင်ႈႁိုင်ၵႂႃႇယဝ်ႉ ၶိုၼ်းၼင်ႈၶႆႇၶုၼ်ႇ ပေႃးၼႆၵေႃႈ ၶိုၼ်းၸဵပ်းမႃး။ ဢမ်ႇၸႂ်ႈလႄႈဝႃႈ မၼ်းႁၢႆၵႂႃႇမူတ်းမူတ်းယဝ်ႉ ၶိုၼ်းပေႃႇၼႆ ၸင်ႇပဵၼ်လႆႈ။ ၵဝ်ၼင်ႈၶုပ်ႉၶဝ်ႇႁေ ၶိုၼ်းမႃးၼင်ႈၶႆႇၶုၼ်ႇ၊ မိူဝ်ႈၵဝ်ၼင်ႈၶုပ်ႉၶဝ်ႇၼႆႉ မၼ်းၸဵပ်း မၼ်းၶိုၼ်ႈ မၼ်းမူၺ်ႇ မၼ်းၵႅၼ်ႇ မၼ်းၼဵၼ်း မၼ်းၼႃ ၽိူဝ်ႇၵဝ်မႃးၼင်ႈၶႆႇၶုၼ်ႇၼႆႉ မီးသင်ဢဝ်ၼႆ ၸင်ႇတေပဵၼ်လႆႈ။ ပေႃးၼင်ႈႁိုင်မႃးၵေႃႈ ၶိုၼ်းၽွၵ်ႈပႅတ်ႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ၸုၵ်းၵေႃႈ ၵဝ်ၸုၵ်းၼႆႉ တုၵ်ႉၶၼႆႉ ၸုၵ်း ၶႃပေႃးၼဵတ်း ၶႃပေႃးၶႅင် ၶိုၼ်းၼင်ႈယေႃႈပႅတ်ႈၵမ်း။ မိူဝ်ႈၼင်ႈယေႃႈၵႂႃႇၼႆႉ သႃႇၸႂ်ၵမ်းႁႃႉ။ ပေႃးၼင်ႈႁိုင်ႁိုင်မႃး သမ်ႉၶိုၼ်းပဵၼ်ႁိုဝ် ၶိုၼ်းၵူၼ်ႈမႃးၶႅင် ၶိုၼ်ႈမႃးၵႅၼ်ႇမႃး ၸဵပ်းမႃးၵေႃႈ ၸင်ႇဝႃႈ ၶၼ်ႇထႃႇလူင်ၼႆႉ ၸင်ႇၸွမ်းဢလူဝ်ႇႁဝ်းႁိုဝ်၊ ၸင်ႇၸွမ်းဢၵျိူၵ်ႈႁဝ်းႁိုဝ်၊ ဢမ်ႇၸွမ်းဢလူဝ်ႇ ဢမ်ႇၸွမ်းဢၵျိူၵ်ႈ ဢမ်ႇၸွမ်းဢလူဝ်ႇ ဢမ်ႇၸွမ်းဢၵျိူၵ်ႈႁဝ်းႁေ ၵွပ်ႈပိူဝ်ႈသင် မၼ်းပဵၼ်ဢၼိၸ်ႉၸသၽေႃး တုၵ်ႉၶသၽေႃး ဢၼတ်ႉတသၽေႃးၼႆႉ မၼ်းဢမ်ႇၸွမ်းဢလူဝ်ႇၽႂ် ဢမ်ႇၸွမ်းဢၵျိူၵ်ႈၽႂ်ၼေႃႈ ဢမ်ႇထၢင်ႇၸႅင်ႈႁႃႉ။ ၸင်ႇဝႃႈ ႁဝ်းႁႃတြႃးၼႆႉ တေလႆႈႁႃၼႂ်းတူဝ်၊ တြႃးၼႆႉ မီးၼႂ်းတူဝ်ႁဝ်း။ ပေႃးႁူႉယဝ်ႉၼႆ ပေႃးၼႆ ဢေႃႈ ၵွပ်ႈပိူဝ်ႈမၼ်းပဵၼ်တုၵ်ႉၶလႃႇ၊ ၵိုတ်းထၢင်ႇဝႃႈ မႃးႁဵတ်းၵၢၼ်ဝိပသ်သၼႃႇလႄႈ မၼ်းၸဵပ်းၸႂ်ၵူၺ်း။ ႁၢမ်ႈႁဵတ်းတူၺ်းလႃႇ၊ ပေႃးႁၢမ်ႈႁဵတ်းတူၺ်းတုၵ်ႉၶလူင်ၼႆႉ ဢၵျွင်းဝႃႈ မၼ်းပဵၼ်မဵဝ်းတုၵ်ႉၶၼႆ ၸင်ႇႁဝ်းႁူႉ။ ၽိူဝ်ႇႁဝ်းမႃးႁဵတ်းတူၺ်းပေႃးၼႆ ဢေႃႈ ဢၵျွင်းဝႃႈ မၼ်းပဵၼ်မဵဝ်းၶၼ်ႇထႃႇ၊ ၶၼ်ႇထႃႇမဵဝ်းတုၵ်ႉၶၼႆႉ ထၢင်ႇၸႅင်ႈမႃးၼႂ်းၺၢၼ်ႇႁဝ်းႁႃႉ။ လူဝ်ႇပိူၼ်ႈလၢတ်ႈဢဝ်ႁဝ်းႁႃႉ၊ လူဝ်ႇပိူၼ်ႈလၢတ်ႈၼႄႁဝ်းယဝ်ႉ တုၵ်ႉၶဢၼ်ဝႃႈ မီးဢမၢၼ်ႇ တုၵ်ႉၶဢၼ်ဝႃႈ မီးဢမၢၼ်ႇ၊ ဢမ်ႇမၼ်ႈၵိုမ်းဢၼ်ဝႃႈ မီးဢမၢၼ်ႇ၊ ဢမ်ႇပႅင်ႇသႅင်ႇဢၼ်ဝႃႈၼၼ်ႉ မီးဢမၢၼ်ႇဢေႃႈ။ ၼႂ်းၶၼ်ႇထႃႇၼႆႉ မီးၼႆၵူၺ်း။ ဢၼိၸ်ႉၸ တုၵ်ႉၶ ဢၼတ်ႉတ မီးၼႆၵူၺ်း။ ဝႃႈလႆႈၶၼ်ႇထႃႇဢီႈသင်ၵေႃႈ ပဵၼ်ၸိူင်ႉၼႆ။ ပေႃးႁူႉၸၵ်းၸိူင်ႉၼႆ ဝႃႈလႆႈၶၼ်ႇထႃႇတၢင်ႇဢၼ်ၼၼ်ႉ ၸင်ႇႁဝ်းတေၶွႆ။ ဢုပမႃႇမၼ်း ပိူၼ်ႈပဵၼ်သထေး ပိူၼ်ႈပဵၼ်ႁေႃၶမ်း ပေႃးတူၺ်းႁၢင်ႈတူၺ်းၽၢင်တၢင်းၼွၵ်ႈၶဝ်ပေႃးၼႆ ၸင်ႇႁဝ်းတေထၢင်ႇမီးတုၵ်ႉၶ၊ ၸင်ႇႁဝ်းထၢင်ႇၶဝ်မီးႁိုဝ်။ မီး ပိူၼ်ႈဝႃႈ ၶျၢမ်းသႃႇၼႆႉၼႃႇ ပေႃးမီးငိုၼ်းမီးၶမ်းၼႆႉ ဢုတ်ႉၸႃႇပိတ်ႉၸေးၼႆႉ ပေႃးၼႆ ၶျၢမ်းသႃႇ မၼ်းၼႆႁႃႉ။ ၸႂ်ႉမၼ်းၼင်ႈတူၺ်းၸိူင်ႉၼၼ်၊ ၸႂ်ႉမၼ်းၼွၼ်းတူၺ်း ၸုၵ်းတၢင်းဝၼ်းလႄႈ၊ ၸႂ်ႉမၼ်းၼင်ႈတူၺ်းတၢင်းဝၼ်းလႄႈ၊ ၸႂ်ႉမၼ်းၼွၼ်းတူၺ်းတၢင်းဝၼ်းလႄႈ၊ တၢင်းဝၼ်းတႄႉ ပႆႇၸႂ်ႈၵႂႃႇ 1 ၼႃႇရီႇၵူၺ်း သမ်ႉပေႃးၶၢၼ်ၸႂ်ၼႆၼေႃႈ။ ပဵၼ်ၼၼ်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ် တၵႃႇၶဝ်ၸိူဝ်းဢၼ်မီးငိုၼ်းဝႃႈ ဢၼ်ငိုၼ်းၼမ်ၶမ်းၼမ် ဢလူဝ်း တြႃးၼႆႉ သင်ၸႂ်မဵဝ်းသိုဝ်ႉဢဝ် ၶႂ်ႈသိုဝ်ႉဢဝ်ဝႆႉ တီႈဢဝ်တူဝ်ၶၢၼ်ၵျၢင်ႉၼႆႉ မၼ်းၶၢၼ်ၸႂ်ၼႆႉ ၶႂ်ႈသိုဝ်ႉဢဝ်ဢႃႈ။ ယေႃးၵီႇၶဝ် တေသိုဝ်ႉဢဝ်လႆႈႁႃႉ။ တြႃးၼႆႉ ပေႃးႁၼ်ၼႂ်းၸိူင်ႉၼႆဢႃႈ ပေႃးၼႆ ဢေႃႈ ပေႃးမႃးလႆႈၶၼ်ႇထႃႇ တေလႆႈတုၵ်ႉၶၼႆႉ ၺၢၼ်ႇႁဝ်းၼၼ်ႉ ပွင်ႇမႃးႁႃႉ။ ၵႂႃႇလႆႈၶၼ်ႇထႃႇဢီႈသင် ဢၼ်တေလွတ်ႈတုၵ်ႉၶ လွတ်ႈတုၵ်ႉၶဢႃႈ။ ပေႃးၼႆ ၶၼ်ႇထႃႇပိူၼ်ႈၼၼ်ႉ ႁဝ်းတေၶွႆယူႇႁႃႉ။ ၶၼ်ႇထႃႇဢၼ်လႂ် ဢၼ်တေလီၶွႆ လီၶွႆဢီႈသင်ဢႃႈ။ ပေႃးဢမ်ႇၶွႆဢႃႈ ပေႃးၼႆ တၼ်ႇႁႃႇ ဢၼ်ဝႃႈ ၼႃႇ ၽဝတၼ်ႇႁႃႇ ၽဝတၼ်ႇႁႃႇၼႆႉ တၼ်ႇႁႃႇ ဢၼ်ၶႂ်ႈလႆႈၽဝၽီ ၽဝၵူၼ်း ၸိူင်ႉၼၼ်ၸိူင်ႉၼႆၼႆႉ ႁူႉၸၵ်းယဝ်ႉ ပေႃးဝႃႈလႆႈၽဝၵေႃႈ ဢမ်ႇလႆႈၶၼ်ႇထႃႇ။ ပေႃးလႆႈၶၼ်ႇထႃႇၵေႃႈ ဢမ်ႇလႆႈတုၵ်ႉၶႃႉ။ မၼ်းပဵၼ်ၸိူင်ႉၼၼ်ၵူၺ်း။ ၵွပ်ႈပိူဝ်ႈၸိူင်ႉၼႆ ပေႃးႁဝ်းႁူႉၸၵ်းဝႃႈ မၼ်းပဵၼ်တုၵ်ႉၶယဝ်ႉ ပေႃးၼႆ မၼ်းမိူၼ်လုၵ်ႈဢွၼ်ႇလႅင်ယိပ်းထၢၼ်ႇၾႆးဢႃႈ ၼေႃႈ။ လုၵ်ႈဢွၼ်ႇလႅင်ၼၼ်ႉ ထၢၼ်ႇၾႆးလႅင်ၸုင်းဢုင်းၵေႃႈ ၸင်ႇႁူႉၸၵ်း မၼ်းႁူႉၸၵ်း ဢမ်ႇႁူႉၸၵ်းႁေယဝ်ႉ ဝႃႈၼႆ။ ပေႃးမၼ်းႁၼ် မၼ်းတေယိပ်းဢႃႈ၊ တေယိပ်း ယိပ်း ၸင်ႇတေၵူဝ် ၵူဝ်။ ၵမ်းၼႆႉ ၵူၼ်းလူင်ႁၼ်မၼ်းၼႃႇ၊ မႄႈမၼ်းႁၼ်မၼ်းၼႃႇ၊ လုၵ်ႈဢွၼ်ႇတေၵႂႃႇယိပ်းထၢၼ်ႇၾႆးဢႃႈ။ လုၵ်ႈဢွၼ်ႇၼႆႉ ဢမ်ႇႁူႉသင်၊ ထၢၼ်ႇၾႆးၵေႃႈ မၼ်းဢမ်ႇႁူႉ။ ၵမ်းမႃး တေယိပ်းသႂ်ႇသူပ်းမၼ်း၊ ထုင်းၸၢၼ်ႇ လုၵ်ႈဢွၼ်ႇၼႆႉ ႁၼ်ဢီႈသင် ၵဵပ်းသႂ်ႇသူပ်းၼေႃႈ၊ ႁၼ်ၶီႈၵေႃႈ ၵဵပ်းသႂ်ႇသူပ်းၼေႃႈ။ ႁဝ်းၵေႃႈ ပဵၼ်မႃးၸိူင်ႉၼၼ်ၼႃႇ။ ၸင်ႇႁူႉႁႃႉ၊ ဢမ်ႇႁူႉသင်၊ ဢမ်ႇႁူႉသင် ၵဵပ်းသႂ်ႇသူပ်း။ ၼၼ်ႉၵေႃႈ မၼ်းပဵၼ်ထၢၼ်ႇၾႆး ပေႃးၵူၼ်းလူင်ႁၼ် ပေႃးၼႆ တေယိပ်းသႂ်ႇသူပ်းမၼ်းဢဝ်ဝႆႉ။ ပေႃးသဵင်သႂ်ႇသူပ်းမၼ်းဢဝ်ဝႆႉၼႆ သဵင်ႁႆႈမၼ်းဢွၵ်ႇႁႃႉ၊ ဢွၵ်ႇႁႃႉ။ မိူဝ်ႈမၼ်းယိပ်းၼၼ်ႉ ၸင်ႇမၼ်းႁူႉၸၵ်း။ ၽိူဝ်ႇမၼ်းယိပ်းသႂ်ႇဢဝ်ဝႆႉၼႆ ဢၵျွင်းဝႃႈပဵၼ်ၾႆးၵေႃႈ မၼ်းႁူႉၸၵ်း၊ မၼ်းႁူႉၸၵ်းဝႃႈ မၼ်းမႆႈသူပ်း မၼ်းမႆႈမိုဝ်းမၼ်း ပေႃးၼႆ သဵင်ႁႆႈမၼ်းဢွၵ်ႇ ၸင်ႇတေယူႇလႆႈ။ ႁဝ်းၵေႃႈပဵၼ်ၼႆၵူၺ်းဢႃႈ။ ၶၼ်ႇထႃႇႁႃႈပႃး တုၵ်ႉၶတၸ်ႉၸႃႇ၊ ရုပ်ႈၼၢမ်ႇတြႃး တုၵ်ႉၶတၸ်ႉၸႃႇ။ ၶၼ်ႇထႃႇႁႃႈပႃး ပေႃးၼႆ ပဵၼ်ၽီပဵၼ်ၵူၼ်း ၵႃႈပဵၼ်သတ်ႉတဝႃႇ တင်းမူတ်းၼႆႉ ပဵၼ်တုၵ်ႉၶတၸ်ႉၸႃႇ။ ႁဝ်းဢမ်ႇႁူႉလႃႈ၊ ႁဝ်းဢမ်ႇႁူႉႁေယဝ်ႉ ယွၼ်ႉၶၼ်ႇထႃႇ ယွၼ်ႉၽဝ ယွၼ်ႉလႆႈၶၼ်ႇထႃႇၽီၶၼ်ႇထႃႇၵူၼ်း။ ၽိူဝ်ႇလႆႈမႃးၶၼ်ႇထႃႇၽီၶၼ်ႇထႃႇၵူၼ်းၼႃႇ ပေႃးၼႆ ဢမ်ႇလႆႈႁႆႈႁႃႉ၊ ဢမ်ႇလႆႈမႆႈႁႃႉ၊ ဢမ်ႇလႆႈၶီႁႃႉ၊ ဢမ်ႇလႆႈတုၵ်ႉၶႁႃႉ။ မိူၼ်လုၵ်ႈဢွၼ်ႇယိပ်းထၢၼ်ႇၾႆးဢႃႈ။ ၵွပ်ႈပိူဝ်ႈၸိူင်ႉၼၼ် ၽြႃးပဵၼ်ၸဝ်ႈဝႃႈ ဢုပမႃႇတႅၵ်ႈၼႄဝႆႉဢီႈသင် မိူၼ်ၼင်ႇလုၵ်ႈဢွၼ်ႇ ႁဝ်းဝႃႈ ဢၼ်လူၼ်းၼၼ်ႉ လုၵ်ႈဢွၼ်ႇမေႃၵႂႃႇမေႃပႆ တိုၵ်ႉလူၼ်းၼၼ်ႉ ၵႂႃႇမိူဝ်းယိပ်းဢဝ် ယိူဝ်ႈယႃႈႁႅင်ႈဢွၼ်ႇ လုၵ်ႈဢွၼ်ႇဢဵၼ်ၾႆးႁဝ်းဝႃႈၼႆၵွၼ်ႇ ဢဝ်ၸပ်းၾႆး။ မၼ်းၵႆႉႁၼ်ၾႆးလုၵ်ႉႁုၼ်ႉႁုၼ်ႉၼၼ်ႉၼႃႇ မၼ်းပျေႃႇၸႂ်မၼ်း မၼ်းႁၼ်ၾႆးလုၵ်ႉႁုၼ်ႉႁုၼ်ႉ ယိူဝ်ႈယႃႈ ၾႆးမႆႈယိူဝ်ႈယႃႈႁေ လုၵ်ႉဢွၼ်ႇ မၼ်းၸူမ်း မၼ်းပျေႃႇၸွမ်းၾႆး။ ဢူႈမႄႈမၼ်းသမ်ႉႁၼ်ဢဝ်ၵမ်းၼႆႉ တေမႆႈမိုဝ်းမႂ်းဢဝ် ၸႂ်ႉၽႃႈႁႃႉ၊ လူဝ်ႇၸႂ်ႉၽႃႈဢဝ်ၼေႃႈ၊ လူဝ်ႇပတ်ႉပႅတ်ႈမၼ်းဢဝ်။ ၼႆႉၵေႃႈ ၽြႃးပဵၼ်ၸဝ်ႈ ၼႄႁဝ်းဝႃႈ မိူၼ်ၼင်ႇလုၵ်ႈဢွၼ်ႇယိပ်းၺႃးၵၢၼ်ႇၾႆးဢဝ်၊ မိူၼ်ၼင်ႇလုၵ်ႈဢွၼ်ႇယိပ်းၺႃး မုၵ်ႉၾႆးဢႃႈ၊ ယိူဝ်ႈယႃႈၾႆး ၾႆးမႆႈယိူဝ်ႈယႃႈဢႃႈ။ ၽြႃးပဵၼ်ၸဝ်ႈဝႃႈ ၽႃႈပႅတ်ႈလႄႈ ၽႃႈပႅတ်ႈလႄႈၼႆ ႁဝ်းသမ်ႉၶၢမ်ႇၽႃႈ။ ၶူဝ်းၵဝ် ၶွင်ၵဝ် ဢုတ်ႉၸႃႇၵဝ် ပီႈၸေးၵဝ် ႁိူၼ်းၵဝ် ယေးၵဝ် လုၵ်ႈၵဝ် မေးၵဝ် တူဝ်ၵဝ် ၸႂ်ၵဝ် ဝႃႈၸဝ်ႈၶၢမ်ႇၽႃႈ။ ၸိူဝ်းၼႆႉ ပဵၼ်ၾႆးဢႃႈ၊ ၾႆးလေႃးၽ ၾႆးတေႃးသ ၾႆးမေႃးႁ ၾႆးရႃႇၵ ၾႆးၵိူတ်ႇ ၾႆးထဝ်ႈ ၾႆးပဵၼ် ၾႆးတၢႆ ၾႆးႁႆႈ ၾႆးမႆႈ ၾႆးၶီလူင် ၸိူဝ်းၼႆႉ ၸိူဝ်းၼႆႉ ပဵၼ်ၾႆးႁႃႉ။ ၸွင်ႇႁဝ်းသမ်ႉၽႃႈႁိုဝ်။ ၽႃႈ ၵမ်လိပ်းၵမ်လႅင်ဢႃႈၼႆႉ၊ ၵမ်လိပ်းၵမ်လႅင်ဢႃႈ။ ၵမ်လိပ်းၵမ်လႅင် ဢီႈသင် ၶၼ်ႇထႃႇၼႆႉၵေႃႈ ႁၵ်ႉႁႅင်းပႅင်းယႂ်ႇ သႃႇယႃႇမိူဝ်ႈၵျိူၵ်ႈမၼ်း ဢမ်ႇႁူႉၸၵ်းမၼ်းပဵၼ်တုၵ်ႉၶ။ သမ်ႉယွၼ်းထႅင်ႈၶၼ်ႇထႃႇဢၼ်မႂ်ႇၼႆႉ ယွၼ်းတိၵ်းတိၵ်းဢႃႈ၊ ယွၼ်းတိၵ်းတိၵ်း ၸင်ႇႁၼ်တုၵ်ႉၶဢေႃႈ။ ၶၼ်ႇထႃႇဢၼ်ၵဝ်ႇၵေႃႈ ဢမ်ႇႁၼ်တုၵ်ႉၶ၊ ၶၼ်ႇထႃႇဢၼ်မႂ်ႇၵေႃႈ ဢမ်ႇႁၼ်တုၵ်ႉၶ။ ၸင်ႇဝႃႈ ႁႂ်ႈပေႃးႁၼ်ၼၼ်ႉၼႆႉ တေလႆႈဢဝ်တြႃးႁေလႄႈတူၺ်း။ ၸင်ႇဝႃႈ ႁႃတြႃးၼႆႉ ၵႂႃႇႁႃၼွၵ်ႈမၼ်း ၸင်ႇတေႁၼ်၊ တေလႆႈႁႃၼႂ်းတူဝ်ႁဝ်း ႁႃၼႂ်းၶၼ်ႇထႃႇႁဝ်း ပေႃးတုၵ်ႉၶ။ ပေႃးႁဝ်းႁူႉတုၵ်ႉၶၸိူင်ႉၼႆယဝ်ႉ ပေႃးၼႆ ၵႂႃႇလႆႈၶၼ်ႇထႃႇဢၼ်လႂ်ၵေႃႈ ပဵၼ်ၸိူင်ႉၼႆၵူၺ်းယဝ်ႉၼႆ တၢင်ႇၵႂၢမ်းမၢၼ်ႈၶဝ်ဝႃႈ ထူးမၸႃးၼႃးၼေႃႈ။ ၵႂႃႇလႆႈဢၼ်လႂ်ၵေႃႈ ပဵၼ်တုၵ်ႉၶ။ ၾႆးလူင် 11 မုၵ်ႉၼႆႉ မႆႈယူႇတိၵ်းတိၵ်း။ ၽြႃးပဵၼ်ၸဝ်ႈဝႃႈ ၽႃႈလႄႈ ပႅတ်ႈလႄႈ ၸုၼ်ႉလႄႈ ဢမ်ႇၽႃႈလႆႈ ဢမ်ႇပႅတ်ႈလႆႈ။ ယႃႇပေဝႃႈ တေပႅတ်ႈ တင်းၶိုၼ်းယွၼ်းထႅင်ႈဢၼ်မႂ်ႇဝႃႈ။ ၵူဝ်ၾႆးမၼ်းမွတ်ႇဝႃႈၼႆ တုမ်ၾႆးဢၼ်ၼိုင်ႈ ၵၢၼ်ႈၾႆးဢၼ်ၼိုင်ႈ ပႆႇမွတ်ႇဝႃႈၼႆ ၵူဝ်မၼ်းတၼ်းမွတ်ႇၼႆ ၵႂႃႇဢဝ်ဢၼ်မႂ်ႇၼၼ်ႉ မႃးသိုပ်ႇဝႆႉဢႃႈ။ ပဵၼ်ၼၼ်ၼႃႇ။ ၶၼ်ႇထႃႇဢၼ်ၵဝ်ႇ တေပႆႇမူတ်းၵႂႃႇႁိုဝ် သမ်ႉပေႃးယွၼ်းဝႆႉႁိုဝ် ၶၼ်ႇထႃႇဢၼ်မႂ်ႇ။ ယွၼ်းၼႃႇ ယွၼ်းၼႃႇ။ ယွၼ်းပဵၼ်ၽီဝႃႈ ယွၼ်းပဵၼ်ၵူၼ်းဝႃႈ ယွၼ်းပဵၼ်ၽဝၸိူင်ႉၼၼ်ၸိူင်ႉၼႆဝႃႈ ယွၼ်းၼႃႇ။ ၶၼ်ႇထႃႇဢၼ်ၵဝ်ႇ မူတ်းလႄႈယွၼ်းၼႃႇ ပႆႇမူတ်းလႄႈယွၼ်းၼႃႇ။ ပႆႇမူတ်း၊ တုၵ်ႉၶဢၼ်ၵဝ်ႇၵေႃႈ ပႆႇမူတ်း၊ သမ်ႉၵႂႃႇယွၼ်းထႅင်ႈ တုၵ်ႉၶဢၼ်မႂ်ႇ ဝႃႈၼႆ။ မိူၵ်ႈမႂ်ႈႁႃႉ၊ ၵူၼ်းၼႆႉ လၵ်းလႅမ်ႁႃႉ၊ ၵူၼ်းမိူၵ်ႈမႂ်ႈႁႃႉ၊ ၵူၼ်းမိူၵ်ႈမႂ်ႈ။ ၼုၵ်ႇၼႃၵေႃႈပဵၼ်ၼၼ်ႉ၊ မိူၵ်ႈမႂ်ႈၵေႃႈပဵၼ်ၼၼ်ႉ၊ တိုၼ်းတၼ်ၵေႃႈပဵၼ်ၼၼ်ႉၼႃႇ။ ၸွင်ႇဝႃႈ ၵွပ်ႈပိူဝ်ႈဢမ်ႇႁူႉသင်ၼႆ ဢၼိၸ်ႉၸႁေ တုၵ်ႉၶႁေ ဢၼတ်ႉတႁေ သၢမ်ၶေႃႈဝႆႉ။ ဢၼ်ဢမ်ႇႁူႉၸၵ်း ဢၼိၸ်ႉၸ တုၵ်ႉၶ ဢၼတ်ႉတ သၢမ်ၶေႃႈၼႆႉ ၸင်ႇပဵၼ်ၵူၼ်းမိူၵ်ႈ ၵူၼ်းမႂ်ႈ ၵူၼ်းတိုၼ်း ၵူၼ်းတၼ် ၵူၼ်းၼုၵ်ႇၼႃ တိုၼ်းတၼ်။ ၸင်ႇဝႃႈ ပေႃးႁဝ်းႁၼ်ယဝ်ႉၸိူင်ႉၼႆ ပေႃးၼႆ ၼင်ႈႁဵတ်းလႄႈ တူၺ်းၶၼ်ႇထႃႇတုၵ်ႉၶ။ ဢေႃႈ ၵူၼ်းၼုမ်ႇမႃးၼင်ႈၵေႃႈ ႁၼ်ဢီႈသင်၊ ၵူၼ်းထဝ်ႈမႃးၼင်ႈၵေႃႈ၊ ၽူႈယိင်းမႃးၼင်ႈၵေႃႈ၊ ၵူၼ်းၸၢႆးမႃးၼင်ႈၵေႃႈ၊ ၵူၼ်းယွၼ်းမႃးၼင်ႈၵေႃႈ၊ သထေးမႃးၼင်ႈၵေႃႈ၊ ဢေႃႈ တုၵ်ႉၶဝႆႉ။ ၵူၼ်းယွၼ်းၵေႃႈ ၶၼ်ႇထႃႇလၢႆပႃး၊ ၵူၼ်းၽၢၼ်ၵေႃႈ ၶၼ်ႇထႃႇလၢႆပႃး၊ ၶုၼ်မိူင်းၵေႃႈ ၶၼ်ႇထႃႇလၢႆပႃး၊ သထေးၵေႃႈ ၶၼ်ႇထႃႇလၢႆပႃး။ သမ်ႉပဵၼ်တုၵ်ႉၶ သုၶ။ ပေႃးၼႆ ဢၼ်လီၶွႆၶၼ်ႇထႃႇဢၼ်လႂ်၊ ဢၼ်လီၶွႆဢၼ်လႂ်၊ ဢၼ်လီၶွႆမၼ်းမီးပေႃးၼႆ ႁူႉမႃးယဝ်ႉ၊ ႁူႉမႃးယဝ်ႉ။ ၼင်ႈႁဵတ်းတူၺ်းၶၼ်ႇထႃႇၸဝ်ႈၵဝ်ႇဝႃႈၼႆ ၶၼ်ႇထႃႇပိူၼ်ႈပဵၼ်ႁိုဝ်ၼႆ ၸင်ႇလူဝ်ႇထၢမ်ႁိုဝ်၊ လူဝ်ႇထၢမ်ဢႃႈ။ ၼၢႆးၼႆႉ မၼ်းၼင်ႈပဵၼ်ႁိုဝ်ဝႆႉၼႆ ၸင်ႇတေဝႃႈ ပျေႃႇဢိူဝ်ႈ ၸင်ႇတေဝႃႈ ၸင်ႇလွင်ႈထၢမ်ၵၼ်ၼႃႇ ယေႃးၵီႇၶဝ် ၼႃႇ။ သူၼင်ႈပဵၼ်ႁိုဝ်လူးဝႆႉဢေႈ၊ ႁဝ်းတူၺ်းသူၼင်ႈဢမ်ႇၸဵပ်းၼႆႁႃႉ။ ဝႃႈ ၽႂ်ၵေႃႈ ၼႃႈမီႇတႃမိူၼ်လွၼ်ႉလွၼ်ႉၼႃႇ ၶိုဝ်းပေႃးတႅၵ်ႇဢႃႈ။ ၵွပ်ႈပိူဝ်ႈၼၼ်ၼႆႉ ဢေႃႈ ၶၼ်ႇထႃႇတုၵ်ႉၶၼႆႉ ဢဝ်ၶဝ်ႈၸႂ်ၼၼ်ႉၼႃႇ ပွင်ႇၸႂ်ၼၼ်ႉၼႃႇ ၼေႃႈ။ ႁဝ်းႁူႉၸၵ်းၵၼ်ယူႇ ဢေႃႈ ႁဵတ်းသင်ႁဝ်းၸင်ႇမႃးႁဵတ်းၵၢၼ်တြႃးၼႆႉ ၶႂ်ႈႁႂ်ႈႁူႉၸၵ်းၶၼ်ႇထႃႇတုၵ်ႉၶ။ ၶႂ်ႈႁႂ်ႈႁူႉၸၵ်းသင်။ ပိူၼ်ႈလၢတ်ႈႁဝ်းႁႃႉ တူဝ်ထူပ်းႁႃႉ၊ တူဝ်ထူပ်း ဢေႃႈ ၶၼ်ႇထႃႇတုၵ်ႉၶ။ ပေႃးတၢင်းလႆႈၶၼ်ႇထႃႇ ပေႃးၼႆ တီႈတုၵ်ႉၶၸိူဝ်းၼႆႉ တိၵ်းတိၵ်းၼႆ ပႆႇပွင်ႇၸႂ်ႁႃႉ၊ ပွင်ႇယဝ်ႉ ၼေႃႈ။ ၼႂ်းၵႃႈတုၵ်ႉၶလူင်ၸိူဝ်းၼႆႉၼႆႉ ပေႃးတၢင်းမီးၶၼ်ႇထႃႇၼႆႉ ပေႃးၼႆ ၸင်ႇတေပူၼ်ႉလႆႈ၊ ၸင်ႇတေလွတ်ႈလႆႈ။ ၵႂႃႇလႆႈၶၼ်ႇထႃႇဢၼ်လႂ်ဝႃႈ ဢမ်ႇမီးတုၵ်ႉၶၼႆႉ ၸင်ႇတေမီး၊ ဢမ်ႇမီး။ ၸင်ႇဝႃႈ တႃႇႁႂ်ႈဢွင်ႇမူၼ်ႉပူၼ်ႉလွတ်ႈလႆႈ ၶၼ်ႇထႃႇတုၵ်ႉၶလူင်ဢၼ်ၼႆႉ လႄႈသင် မိူၼ်ၼင်ႇႁဝ်းဝႃႈ ၾႆးလူင် 11 လုၵ်ႈ လေႃးၽ တေႃးသ မေႃးႁ တၼ်ႇႁႃႇ မႃႇၼ တိတ်ႉထိ ၸႃႇတိ ၸရႃႇ ပျႃႇထိ မရၼ ၸိူဝ်းၼႆႉ ၾႆးၵိလေႇသႃႇၼႆႉ မႆႈယူႇသေႇသေႇ။ ၸင်ႇဝႃႈ မိူဝ်ႈၼႆႉၼႆႉ ဢၼ်မုၼ်ၸဝ်ႈႁေႃးမိူဝ်ႈၵၢင်ၼႂ် ႁဝ်းမႃးႁဵတ်းသင် ၾႆးလေႃးၽ မႆႈတၢင်းၼွၵ်ႈႁႃႉ မႆႈတၢင်းၼႂ်း။ ၾႆးတေႃးသ မီးတၢင်းၼွၵ်ႈႁႃႉ မီးတၢင်းၼႂ်း။ ၾႆးမေႃးႁ မီးတၢင်းၼွၵ်ႈႁႃႉ မီးတၢင်းၼႂ်း။ ၾႆးထဝ်ႈလႃႇ ၾႆးပဵၼ်လႃႇ ၾႆးၶီ ၾႆးငဝ်လႃႇ ၾႆးဢၼ်တေမႃးၼၼ်ႉၼႃႇ မီးၼႂ်းတူဝ်ဝႆႉၼေႃႈ။ ၾႆးဢၼ်တေမႃး ပဵၼ်သင်။ ဢၼ်တေမႃးၵမ်းလိုၼ်းသုတ်း ပဵၼ်ၾႆးသင်။ ၾႆးမရၼ။ ၶဝ်ၵူဝ်တၢႆ ဢမ်ႇႁတ်းလႃႇ။ ၸင်ႇဝႃႈ ၾႆးၸိူဝ်းၼႆႉၼႆႉ ႁဝ်းတေႁဵတ်းပၢႆႈ၊ ၸင်ႇႁဝ်းတေပၢႆႈလွတ်ႈလႆႈႁိုဝ်။ ၽႂ်ဢၼ်ဝႃႈ ၵဝ်ၶႃႈၼႆႉ တေပၢႆႈလွတ်ႈလႆႈႁိုဝ်ၼႆ ယုၵ်ႉမိုဝ်းလူးဢႃႈ။ ၸင်ႇတေမီးႁိုဝ်၊ မီးၽႂ်ဝႆႉႁိုဝ်။ ၵွပ်ႈပိူဝ်ႈၸိူင်ႉၼႆၼႆႉ ႁဝ်းယူႇၼႂ်းၾႆးၵိလေႇသႃႇ ၾႆးလေႃးၽ ၾႆးတေႃးသ ၾႆးမေႃးႁ လူင်ၸိူဝ်းၼႆႉ ပေႃးႁဝ်းဢမ်ႇဢဝ်ၺၢၼ်ႇႁူတ်းပႅတ်ႈပေႃးၼႆ ဢၼ်ႁဝ်းဝႃႈမိူဝ်ႈၵႆႈၼၼ်ႉ သၢင်းၵျၢၼ်ႇ ဢၢပ်ႇၼမ်ႉမႃးၼၼ်ႉ သုၵ်ႈသၢႆတူဝ်ၶိင်း သုၵ်ႈၽူဝ်သီၶိင်း သွၼ်းတိၼ်သွၼ်းမိုဝ်းၼႆႉ ႁႂ်ႈၵတ်းၵတ်းယဵၼ်ယဵၼ်။ ၾႆးတၢင်းၼွၵ်ႈတႄႉ ဢမ်ႇႁူႉယဝ်ႉ ၵတ်းယဵၼ် ၵတ်းယဵၼ်ႁူႉ၊ ၾႆးတၢင်းၼႂ်းတႄႉ ၸွင်ႇယဵၼ်ႁိုဝ်။ ပေႃးဢမ်ႇဢဝ်ၺၢၼ်ႇတြႃးမွတ်ႇၼႆ ပေႃးၼႆ ၸင်ႇတေယဵၼ်။ ၾႆးလေႃးၽၵေႃႈ ယႂ်ႇမႃးတိၵ်းတိၵ်း၊ ၾႆးတေႃးသၵေႃႈ ယႂ်ႇမႃးတိၵ်းတိၵ်း၊ ၾႆးမေႃးႁၵေႃႈ ယႂ်ႇမႃးတိၵ်းတိၵ်း။ ပေႃးၾႆးၸိူဝ်းၼႆႉ လုၵ်ႉတိၵ်းတိၵ်းဝႃႈၼႆၼႆႉ ၾႆးၸိူဝ်းၼႆႉၼႆႉ လီၵူဝ်ႁႃႉ။ ၾႆးလေႃးၽ ၾႆးတေႃးသ ၾႆးမေႃးႁ ၾႆးရႃႇၵ ၾႆးၵိလေႇသႃႇ ဢဵင်ႇပၢႆႁႃႈပႃးၵေႃႈၼႆႉ ၾႆးၵိူတ်ႇ ၾႆးထဝ်ႈ ၾႆးပဵၼ် ၾႆးတၢႆ ၸိူဝ်းၼႆႉၵေႃႈ သမ်ႉမႆႈတၢင်း ဢေႃႈ မႃးလႆႈၶၼ်ႇထႃႇလူင်ဢၼ်ၼႆႉ မိူၼ်တုမ်ၽိုၼ်းၼႃႇ မိူၼ်တုမ်ၽိုၼ်းၵေႃႈယဝ်ႉ မၼ်းမိူၼ်ၼႃႇ မႆႈယူႇတိၵ်းတိၵ်းၼႆႉ ပေႃးဢမ်ႇဢဝ်ၺၢၼ်ႇတူၺ်း ၸင်ႇႁဝ်းတေႁူႉ။ ၸင်ႇဝႃႈ တေႃႈလဵဝ်ၼႆႉ ဢဝ်ဝိပသ်သၼႃႇၺၢၼ်ႇတူၺ်းၼႆႉ ဢဝ်ဝိပသ်သၼႃႇၺၢၼ်ႇတူၺ်း ၼႂ်းၶၼ်ႇထႃႇပေႃးၼႆႉ လႆႈႁၼ်သင် လႆႈႁၼ်တုၵ်ႉၶၼႆႉ။ တုၵ်ႉၶၼႆႉ ႁၼ်တိၵ်းတိၵ်း ႁၼ်တိၵ်းတိၵ်းယဝ်ႉ ပေႃးၼႆႉ ၽႂ်ၶႂ်ႈလႆႈတုၵ်ႉၶ ၽႂ်မိုတ်ႈၸိုၵ်းတုၵ်ႉၶ ၸင်ႇလီႁၵ်ႉလီပႅင်း လီႁၵ်ႉလီပႅင်း လီၵူဝ်လီဢိမ်ႇ လီမိူဝ်ႇလီၸၢင်ႈၼွၼ်းလူး ပွၵ်ႇမႃး။ ၵွပ်ႈပိူဝ်ႈမၼ်းပွၵ်ႇမႃးၸိူင်ႉၼႆသေယဝ်ႉ ပေႃးၼႆ ႁဝ်းၸင်ႇဢွၼ်ၵၼ်ၶတ်းၸႂ်ဢၼ်ၼႆႉ ႁႂ်ႈပေႃးပူၼ်ႉ ယႃႇပေႁႂ်ႈလႆႈၵိူတ်ႇထႅင်ႈ ထဝ်ႈထႅင်ႈ တၢႆထႅင်ႈ ယႃႇပေႁႂ်ႈၾႆးလူင် 11 မုၵ်ႉလူင်ၼႆႉ လႆႈၸွမ်းမႆႈထႅင်ႈၼႆႉ မီးႁႃႉ မီးဢတိင်ႇၵတတႃႇ လိူဝ်သေဢတိင်ႇၵတတႃႇ ၼိပ်ႉပၢၼ်ႇမျၢတ်ႈၼႆႉ ဢၼ်လွတ်ႈၾႆး မီးႁဵတ်းမဵဝ်း မီးႁဵတ်းတီႈ မိူင်းသၢင်သၢဝ်းၽုင်ၵေႃႈ ဢမ်ႇလွတ်ႈၾႆးၸႃႉၼႆႉ၊ မိူင်းၽီႁူၵ်းၽုင်ၵေႃႈ ဢမ်ႇလွတ်ႈၾႆးၸႃႉၼႆႉ၊ ယိင်ႈပဵၼ်မိူင်းငရၢႆး ၶႅၼ်းၼႃႇယဝ်ႉ။ ၸင်ႇဝႃႈ ႁဝ်းမႃးထုၵ်ႇမႃးၺႃး ၼႂ်းသႃႇသၼႃႇၽြႃးပဵၼ်ၸဝ်ႈၼႆႉ ႁဝ်းပေႃးမေႃမွတ်ႇပႅတ်ႈၾႆးလူင်ၼႆႉ ႁဝ်းပေႃးမေႃငိမ်းယဵၼ် ထိုင်တီႈငိမ်းယဵၼ်ၵႂႃႇၼၼ်ႉ ပေႃးႁဝ်းမွတ်ႇလႆႈၾႆးလူင်ၸိူဝ်းၼႆႉ ၾႆးၵိလေႇသႃႇလူင်ၸိူဝ်းၼႆႉ ပေႃးမၼ်းပႆႇမွတ်ႇလႆႈပေႃးၼႆ ဢမ်ႇလႆႈငိမ်းယဵၼ်လႆႈပေႃး ပဵၼ်ၽီၵေႃႈၸွမ်းမႆႈ ပဵၼ်သၢင်ၵေႃႈၸွမ်းမႆႈ ပဵၼ်ၵူၼ်းၵေႃႈၸွမ်းမႆႈ ပဵၼ်သတ်းၵေႃႈၸွမ်းမႆႈ မႆႈတိၵ်းတိၵ်း။ ၸင်ႇဝႃႈ ဢၼ်ႁဝ်းဢဝ်ၵၢၼ်ဝိပသ်သၼႃႇ ႁႂ်ႈလႆႈတူၺ်းၼိူဝ်ၶၼ်ႇထႃႇလူင်ၼႆႉ ဢဝ်ၺၢၼ်ႇသေလႄႈ မႅပ်ႇမွတ်ႇ တႄႇၸႃႉမွတ်ႇၼႆႉ ၼေႃႈ တေမွတ်ႇပႅတ်ႈၾႆးလေႃးၽ ၾႆးတေႃးသ ၾႆးမေႃးႁ ၾႆးရႃႇၵ ၾႆးမႃႇၼ ၾႆးတိတ်ႉထိ ပေႃးမွတ်ႇလႆႈၶၼႃႇ ပေႃးၼႆၵေႃႈ ၾႆးၵိူတ်ႇ ၾႆးထဝ်ႈ ၾႆးပဵၼ် ၾႆးတၢႆ ၸိူဝ်းၼႆႉ မၼ်းတေမွတ်ႇၵႂႃႇၸွမ်းႁင်းမၼ်း။ ၾႆးၵိူတ်ႇ ၾႆးထဝ်ႈ ၾႆးပဵၼ် ၾႆးတၢႆၼႆႉတႄႉ ၸင်ႇတေၸၢင်ႈမွတ်ႇႁိုဝ် မၼ်းၸၢင်ႈမွတ်ႇ။ ၵွပ်ႈပိူဝ်ႈသင် မၼ်းတိုၵ်ႉမီးၵႃႈၶၼ်ႇထႃႇ။ ယႃႇပေမီးၶၼ်ႇထႃႇၼႆႉ တေလႆႈႁိုဝ် လူဝ်ႇလႆႈမွတ်ႇၾႆးၵိလေႇသႃႇ တီႈၵႄႈၵႅပ်ႈၶေႃႈပွတ်းမၼ်း ပေႃးၼႆ တၼ်ႇႁႃႇ မႃႇၼ တိတ်ႉထိ ဢီႈသင် တၼ်ႇႁႃႇ ဢၼ်ဝႃႈၼၼ်ႉ ၶႂ်ႈလႆႈၶႂ်ႈပဵၼ် ၶႂ်ႈမီး ဢမ်ႇဢိမ်ႇ ဢမ်ႇတိုၵ်း ဢမ်ႇပေႃး ဢမ်ႇၸၢင်ႈလႆႈသေပွၵ်ႈၼၼ်ႉ ပဵၼ်ဢီႈသင် တၼ်ႇႁႃႇ လေႃးၽ။ တၼ်ႇႁႃႇ လေႃးၽ မႃႇၼၼႆႉ ဢမ်ႇၶႂ်ႈၶျေႃႉယွၼ်ႇ ဢမ်ႇၶႂ်ႈၶျေႃႉ ဢမ်ႇၶႂ်ႈယွၼ်ႇႁေ ဢမ်ႇၶႂ်ႈႁဵတ်း ဢမ်ႇၶႂ်ႈႁၼ်တြႃး။ တိတ်ႉထိ တၢင်းတိုၵ်ႉထၢင်ႇၽိတ်းထၢင်ႇပိူင်ႈ ႁူႉတိၵ်းတိၵ်း ၶူဝ်းၵဝ် ၶွင်ၵဝ် တူဝ်ၵဝ် ၸႂ်ၵဝ် ႁၢင်ႈၵဝ် ၽႃၵဝ် တိၼ်ၵဝ် မိုဝ်းၵဝ် ဢုတ်ႉၸႃႇပိတ်ႉၸေးၵဝ် လုၵ်ႈၵဝ် မေးၵဝ် ႁိူၼ်းၵဝ် ယေးၵဝ် တၢင်းတိုၵ်ႉပဵၼ်ၸိူင်ႉၼၼ် တိတ်ႉထိ။ ပေႃးထွမ်ႇတြႃး ႁူႉတြႃး ငိၼ်းတြႃးယဝ်ႉ ပေႃးၼႆ ဢေႃႈ ဢၵျွင်းဝႃႈ ႁဝ်းဢမ်ႇပဵၼ်သင်သင် ၼႂ်းလေႃးၵလူင်ၸိူဝ်းၼႆႉ ထၢင်ႇၸႅင်ႈမႃး ၼႂ်းၺၢၼ်ႇႁဝ်းပေႃႇမႃး တေႃႇတူဝ်ႁဝ်းၵေႃႈ ႁဝ်းတေဢမ်ႇပဵၼ်သင်ၼႆ ပွင်ႇၸႂ်မႃး။ ၶူၼ်ႁူဝ်ႁဝ်းသဵၼ်ႈၵေႃႈ ၸင်ႇႁဝ်းပဵၼ်ၼႃႇ၊ ၶူၼ်တူဝ်ႁဝ်းသဵၼ်ႈၵေႃႈ ၸင်ႇႁဝ်းသႅင်ႇၼႃႇ၊ သႅင်ႇၼေႃႈ။ သႅင်ႇၵႂႃႇ တၢႆၵႂႃႇၼႆၵေႃႈ ၶူၼ်ႁူဝ်သဵၼ်ႈၵေႃႈ ၸင်ႇလႆႈၵႂႃႇ၊ ၶူၼ်တူဝ်သဵၼ်ႈၵေႃႈ ၸင်ႇလႆႈၵႂႃႇ၊ ပႃးၵႂႃႇ ဢမ်ႇပဵၼ်ဢမ်ႇသႅင်ႇသင် ၼႂ်းလေႃးၵ ၶၼ်ႇထႃႇလေႃးၵၼႆႉၸိုင် ၵွပ်ႈပိူဝ်ႈၸိူင်ႉၼၼ် ႁဝ်းဢမ်ႇပဵၼ်ဢမ်ႇသႅင်ႇၼႆ ႁဝ်းသမ်ႉဝႃႈ ပဵၼ်ဢိူဝ်ႈ သႅင်ႇဢိူဝ်ႈၼႆ ပဵၼ်တိတ်ႉထိတူဝ်ၼႆႉလႄႈ တူဝ်ၵဝ် ၸႂ်ၵဝ် ႁၢင်ႈၵဝ် ၽၢင်ၵဝ် ၼိူဝ်ႉၵဝ် ၼင်ၵဝ် ၸွႆးယူႇပဵၼ်ၸိူင်ႉၼႆ ပဵၼ်တိတ်ႉထိ။ ပေႃးဝႃႈ ပႆႇပေႇလႆႈတိတ်ႉထိလူင်ဢၼ်ၼႆႉ ပေႃးၼႆၸိုင် ပႆႇထွၼ်ထွတ်ႇလႆႈတိတ်ႉထိလူင်ၸိူဝ်းၼႆႉ ပေႃးၼႆၸိုင် ဢပႄႇငရၢႆး ၽႆးငရၢႆးၼႆႉ ပႆႇမွတ်ႇ၊ ၽၵ်းတူငရၢႆး ပႆႇပိၵ်ႇ။ ၵွပ်ႈပိူဝ်ႈၸိူင်ႉၼၼ် ႁဝ်းပဵၼ်ၵူၼ်းမႃးၸၢတ်ႈၼႆႉၼႆႉ ႁဝ်းမႃးထူပ်းၺႃးၼႂ်းသႃႇသၼႃႇၽြႃးပဵၼ်ၸဝ်ႈၼႆႉ လႆႈထွမ်ႇလႆႈငိၼ်း လႆႈႁူႉလႆႈႁၼ် သဵတ်ႈၸႃႇတြႃးတေႃႇၽြႃးပဵၼ်ၸဝ်ႈ လႆႈၵျၢင်ႉလႆႈၵမ်တြႃးတေႃႇၽြႃးပဵၼ်ၸဝ်ႈ ၵၢမ်ႇလီ မုၼ်လီ ၵုသူဝ်ႇလီ ပႃႇရမီႇလီ လႄႈ ၸင်ႇမႃးၺႃး။ ပေႃးဢဝ်ၶႅင်ၼႆႉလႆႈၵေႃႈလႆႈ ပေႃးဢမ်ႇဢဝ်ၶႅင်ၼႆႉလႆႈၵေႃႈ သုမ်းဢႃႈ။ တေပႂ်ႉၸၢတ်ႈတေမႃး ႁႃႉ ပႂ်ႉၸၢတ်ႈတေမႃး ပေႃးၼႆၵေႃႈ မႃးပဵၼ်မႅင်းသၢပ်ႇ ပေႃးတေၸၢင်ႈမႃးႁဵတ်းတြႃး ပဵၼ်လႆႈႁႃႉ ပဵၼ်လႆႈႁႃႉ မႅင်းသၢပ်ႇ။ မၼ်းႁဵတ်းသင် မၼ်းၸပ်းၸွႆးဝႆႉ ၶူဝ်းၶွင် ဢုတ်ႉၸႃႇပိတ်ႉၸေး ၶမ်းၵူၼ်ႈတိုၵ်းမၼ်းၼႃႇ။ ၵေႃႈပဵၼ်မိူင်းမႅင်းသၢပ်ႇ ၶွင်ပႂ်ႉၶမ်းၵူၼ်ႈတိုၵ်းမၼ်း ပႆၸၢင်ႈၸၢင်ႈၵိၼ်ၼႆႉ မႅင်းသၢပ်ႇၵေႃႈ ပဵၼ်ပိတ်ႉတႃႇ။ ၸင်ႇဝႃႈ ၸၢတ်ႈတေမႃး ၸင်ႇတေမႄး ပေႃးၼႆၼႆႉ ယႃႇပႃး။ ၵွပ်ႈပိူဝ်ႈၸိူင်ႉၼႆ တီႈလဵဝ်ၼႆႉ ၵုသူဝ်ႇႁဝ်းလီ ၵၢမ်ႇႁဝ်းလီ မုၼ်ႁဝ်းလီ ပႃႇရမီႇႁဝ်းလီ ၸင်ႇထိုင်ၺႃးယဝ်ႉၼႆႉ ႁဝ်းသမ်ႉတေဝႃႈ ပႆႇတူဝ်ႈပႆႇတၼ်း ၸိူင်ႉၼၼ်ၸိူင်ႉၼႆ ဢၼ်ၼၼ်ႉဢၼ်ၼႆႉ ပေႃးၼႆၼႆႉ လႄႉလႄႉလိင်ႇလိင်ႇ ဢူဝ်ႈ ၼုၵ်ႉၼုၵ်ႉၼႃးၼႃး တိုၼ်းတိုၼ်းတၼ်းတၼ်း ဢူဝ်ႈ ဝႃႈ ၽဝႁဝ်းၼႆႉ သုမ်းလၢႆဢႃႈ၊ သုမ်းလၢႆဢႃႈ။ ၶၢဝ်းယၢမ်းဢၼ်ႁဝ်းမႃးၵိူတ်ႇထူပ်းထူပ်းၺႃး ၼႂ်းသႃႇသၼႃႇၽြႃးပဵၼ်ၸဝ်ႈၵေႃႈ သုမ်းလၢႆဢႃႈ၊ ၽဝႁဝ်းၵေႃႈ သုမ်းလၢႆဢႃႈ ဝႃႈၼႆ။ တေၵႂႃႇပဵၼ်ၽဝဢီႈသင်ၵေႃႈ ဢမ်ႇႁူႉ။ ၸင်ႇတမ်းၸႂ် ၸင်ႇဝႃႈ ႁႂ်ႈပေႃးသိၵ်ႉၶျႃႉတမ်းၸႂ်ၼၼ်ႉၼႆႉ တေႃႈလဵဝ်ၼႆႉ ႁဝ်းထူပ်းၺႃးၼႂ်းသႃႇသၼႃႇၽြႃးပဵၼ်ၸဝ်ႈၼႆႉ ဢၼ်တေတမ်းၸႂ်ၼႆႉ ဢမ်ႇလႆႈၵႂႃႇငရၢႆးယဝ်ႉၼႆၵေႃႈ ႁဝ်းလူဝ်ႇႁဵတ်းဢဝ်မုင်ႈၵူၼ်းၼႆႉၵေႃႈ ဢမ်ႇလႆႈပဵၼ်မူပဵၼ်မႃ ပဵၼ်ဝူဝ်းပဵၼ်ၵႂၢႆး ဢပႄႇလႄးပႃးၼႆႉတႄႉ ၽၵ်းတူမၼ်းၵိၵ်ႉယဝ်ႉ ၾႆးမၼ်းမွတ်ႇယဝ်ႉၼႆ ႁဝ်းတႃႇလႆႈတႅၵ်ႈတႅၵ်ႈၼႆႉ မီးဢၼ်ႁဝ်းႁဵတ်းၵၢၼ်တြႃးၼႆႉၵူၺ်း။ ပေႃးတၢင်းဝႃႈ ပႆႇႁဵတ်းၵၢၼ်တြႃး ထိုင်တီႈမၼ်းပေႃးၼႆ ပႆႇတႃႇတႅၵ်ႈတႅၵ်ႈလႆႈၵူၺ်း။ ၵဝ်ဢမ်ႇၵႂႃႇငရၢႆးယဝ်ႉ ၾႆးငရၢႆးၼႆႉ မႆႈၵဝ်လႆႈယဝ်ႉ ၽၵ်းတူငရၢႆးၼႆႉ ပိၵ်ႉယဝ်ႉၼႆ မၼ်းပႆႇဝႃႈလႆႈ။ မိူဝ်ႈလႂ်ဝႃႈ ႁဝ်းႁဵတ်းႁႂ်ႈလႆႈ လႆႈယဝ်ႉ ပေႃးၼႆ ႁဝ်းသိၵ်ႉၶျႃႉတမ်းၸႂ် လႆႈဝႃႈ ဢမ်ႇၵႂႃႇယဝ်ႉ ငရၢႆး။ ပေႃးဢမ်ႇလႆႈၵႂႃႇယဝ်ႉ ပေႃးၼႆၵေႃႈ ဢုပမႃႇမၼ်း မၼ်းမိူၼ်ၼင်ႇသင် မၼ်းမိူၼ်ၼင်ႇ ႁဝ်းမီးဢပျတ်ႈ ဢမ်ႇမီးဢပျတ်ႈၼႆ ၶုၼ်လုမ်းၶဝ် ႁွင်ႉၸႅတ်ႈ ၸႂ်ႈ။ ၵွပ်ႈပိူဝ်ႈပိူၼ်ႈႁႃၵူၼ်းမိူၵ်ႈ ၵူၼ်းႁၢႆႉ ၵူၼ်းလၵ်ႉ ၵူၼ်းၸူၼ် ထၢင်ႇၶဝ်ႁႃၵေႃႉၼႆၼႆႉ ပိူၼ်ႈႁွင်ႉဝႃႈ တင်းႁႃၵေႃႉ။ ၵူၺ်းၵႃႈ ၸွင်ႇပဵၼ်ၵူၼ်းမိူၵ်ႈ တင်းႁႃၵေႃႉႁႃႉ။ ပိူၼ်ႈလူဝ်ႇလိူၵ်ႈဢဝ်ယိင်ႈၵေႃႉဝႆႉၼႆႉ ပိူၼ်ႈလူဝ်ႇလိူၵ်ႈဢဝ်ယိင်ႈၵေႃႉဝႆႉ ဝႃႈၼႆ ပဵၼ်ဢၢႆႈလမ်ဢၢႆႈလႅင် ဢၢႆႈၼၼ်ႉၸိူဝ်းၼၼ်ႉၸိူဝ်းၼႆႉတႄႉ ပိူၼ်ႈႁူႉ ပိူၼ်ႈတေၸႅတ်ႈထၢမ်ဢဝ်။ မိူဝ်ႈလႂ်ပိူၼ်ႈၸႅတ်ႈထၢမ်ဢဝ် ဝႃႈၼႆ မၼ်းမီးဢပျတ်ႈတၢင်းၽိတ်းဢီႈသင် ဝႃႈၼႆ မၼ်းၸင်ႇတေလွတ်ႈ ၸႂ်ႈႁိုဝ်။ ပေႃးႁူႉမၼ်းမီးတၢင်းၽိတ်းယဝ်ႉ ဢပျတ်ႈယဝ်ႉ ဝႃႈၼႆ ၸင်ႇတေလွတ်ႈ။ ႁဝ်းၵေႃႈပဵၼ်ၸိူင်ႉၼၼ် ႁဝ်းၵေႃႈသိၵ်ႉၶျႃႉတမ်းၸႂ်တူဝ်ႁဝ်း။ ပေႃးႁဝ်းႁဵတ်းၵၢၼ်လီၵၢၼ်မျၢတ်ႈ ထိုင်တီႈယိူင်းဢၢၼ်းႁဝ်းယဝ်ႉ ထိုင်တီႈမၵ်းမၢႆႁဝ်းယဝ်ႉ ဝႃႈၼႆ ႁဝ်းသိၵ်ႉၶျႃႉတမ်းၸႂ် ဢမ်ႇၵႂႃႇယဝ်ႉ ဢမ်ႇပဵၼ်ငရၢႆး ဝႃႈၼႆ ၸင်ႇၵတ်းယဵၼ်ႁႃႉ။ တၢႆၵေႃႈ ထမ်ႇမတႃႇ လေႃးၵလွင်ႈၸိူဝ်းၼႆႉ ၵိူတ်ႇလႄႈတၢႆၼႆႉ ပဵၼ်ၼိယႃႇမ သၽေႃးတြႃး ပဵၼ်ထမ်ႇမတႃႇ။ ၵူၺ်းၵႃႈ တၢႆၼင်ႇၵၼ်ၼႆႉ ၵူဝ်ၵူဝ်ႁႄႁႄ တိုင်ႇတိုင်ႇၽၢၼ်ႇၽၢၼ်ႇ ယွင်ႇယွင်ႇယၢၼ်ႇယၢၼ်ႇ သမ်ႉပေႃးဢမ်ႇႁူႉၽူၼ်ႁူႉႁႄလႄႈ တၢႆပဵၼ်မဵဝ်းၼိုင်ႈ။ ဢမ်ႇလႆႈၵူဝ်သင် ဢမ်ႇလႆႈၶီၸႂ်သင် ဢမ်ႇလႆႈမႆႈၸႂ်သင် ဢမ်ႇလႆႈတွင်းတႃႉသင် ပျေႃႇပျေႃႇသိူဝ်းသိူဝ်းသေလႄႈ တၢႆမဵဝ်းၼိုင်ႈ။ ၸႂ်ၶၢတ်ႇမဵဝ်းၼိုင်ႈ သင်မိူၼ်ၵၼ် မိူၼ်ၵၼ်။ ဢၼ်ၼိုင်ႈၼၼ်ႉ သင်ပိူၼ်ႈသင်ၵေႃႈ မၼ်းတႅၼ်းလႆႈယဝ်ႉ ၼီႈသင်ႇသရႃႇၼႆႉ မၼ်းပဵၼ်ယဝ်ႉၼႆ။ ဢၼ်တႃႇတေၸွမ်းယွၼ်းၼီႈမၼ်းၸိူဝ်းၼၼ်ႉ မီးယဝ်ႉပေႃးၼႆ ၸင်ႇတေမႆႈၸႂ် ၸင်ႇတေလႆႈၵူဝ် လႆႈၵူဝ်လႆႈဢၢႆ လႆႈမႆႈၸႂ်ၶီၸႂ်သင်ၼႆႉ မၼ်းမီးၼီႈမီးၶွၼ်ႇဢီႈသင်ယဝ်ႉ ပျေႃႇၸႂ်ႁႃႉ။ မိူၼ်ၼင်ႇႁဝ်းယူႇၼႂ်းလေႃးၵလူင်ၸိူဝ်းၼႆႉ ပေႃးႁဝ်းမီးၼီႈၵေႃႈ ၶႂ်ႈၵႂႃႇတၢင်းလႂ်ၵႂႃႇ ၶႂ်ႈပႆတၢင်းလႂ်ပႆ ၼႃႈပၢင်ႇတႃသႂ်ႇၸႂ်ႁိုဝ်။ ပေႃးႁဝ်းၵႂႃႇတၢင်းလႂ်ၵေႃႈ တၢင်းလႂ်ၵေႃႈမီးၼီႈ တၢင်းလႂ်ၵေႃႈမီးၼီႈ ပေႃးဢမ်ႇႁတ်းပျႃးၼႃႈဢႃႈ။ ပေႃးႁၼ်ၸဝ်ႈၼီႈႁဝ်း ပေႃးၼႆ ပေႃးလူဝ်ႇဢဝ် ၸွင်ႇႁဵတ်းၼႃႈႁဝ်းပႅတ်ႈလႃႈ။ ၵူဝ်ႁႃႉ၊ ၵူဝ်ယင်၊ ၵူဝ်ၸဝ်ႈၼီႈၸႂ်ႈ။ ၼီႈသင်ႇသရႃႇလူင်ၼႆႉ တေၸွမ်းႁဝ်းလႃႈၼႆႉ။ ၼီႈသင်ႇသရႃႇ ၼီႈသင်ႇသရႃႇလူင်ၼႆႉ ဢၵုသူဝ်ႇလူင်ၼႆႉ ပေႃးဢဝ်ၺၢၼ်ႇလူင်ၸိူဝ်းၼႆႉ တႅၼ်းႁႂ်ႈမၼ်းပဵၼ်တီႈလဵဝ်ၼႆႉ ပေႃးၼႆၸိုင် ႁဝ်းတေလႆႈဢဝ်ၶၼ်ႇထႃႇတႅၼ်းယဝ်ႉ။ ၶၼ်ႇထႃႇတႅၼ်းဢဝ်ၼၼ်ႉၼႃႇ ၵႂႃႇငရၢႆးႁေလႄႈတႅၼ်းၼႃႇ ၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼၼ်ႉ ယႃႇပေႁႂ်ႈလႆႈဢဝ်ၶၼ်ႇထႃႇလူင်ၼႆႉတႅၼ်းၼႆႉ တေႃႈလဵဝ်ၼႆႉ ဢၼ်မႃးၵျၢင်ႉၵၢင်ႇၵၢၼ်တႅၼ်းၼႆႉ ၵၢၼ်ဝိပသ်သၼႃႇၼႆႉ ပဵၼ်ၵၢၼ်ဢဝ်ၺၢၼ်ႇတႅၼ်းၼႆႉ ၵၢၼ်ဢီႈသင် ၵၢၼ်ဝိပသ်သၼႃႇၼႆႉ ၵၢၼ်ဢဝ်ၺၢၼ်ႇတႅၼ်းၼႆႉ ၶႂ်ႈပဵၼ်ၼီႈဢီႈသင်ပဵၼ် ယႃႇပေဝူၼ်ႉ ယႃႇပေၸဵၼ်းၸႃး ယႃႇပေမႆႈၸႂ်ၵွပ်ႈမၼ်း ၵူၺ်းၵႃႈၶတ်းၸႂ်ႁႂ်ႈလႆႈၺၢၼ်ႇတြႃး။ ပေႃးလႆႈၺၢၼ်ႇတြႃး ပေႃးၼႆ ၼီႈသင်ႇသႃႇရႃႇၼႆႉ မၼ်းတႅၼ်းလႆႈမူတ်းမူတ်း ၼေႃႈ။ မၼ်းၶႂ်ႈတႅၼ်းၼႃႇ။ ပေႃးတႅၼ်းလႆႈၸႃႉၼႆၵေႃႈတႅၼ်း၊ ပေႃးဢမ်ႇတႅၼ်းလႆႈၸႃႉၼႆ ပေႃးၼႆၵေႃႈ ၶၢဝ်းမၼ်းတေယၢဝ်းၵႂႃႇတိၵ်းတိၵ်းဢေႃႈ။ တေပႂ်ႉၶၢဝ်းယၢဝ်းဢႃႈ၊ လူဝ်ႇလႆႈပႂ်ႉဢႃႈ။ ၵွပ်ႈပိူဝ်ႈၸိူင်ႉၼၼ် ႁႂ်ႈႁဝ်းလႆႈတႅၼ်းၼီႈႁေ ဢွၼ်တၢင်းၸင်ႇၵွႆႈပျေႃႇ။ ပေႃးႁဝ်းပေႇၼီႈယဝ်ႉ ပေႃးၼႆ ဢမ်ႇပျေႃႇၸႂ်ဢႃႈ၊ ဢမ်ႇပႆႇတၢႆ။ ၼီႈပေႇယဝ်ႉ ပေႃးၼႆၵေႃႈ ဢမ်ႇပႆႇတၢႆ။ ၼႂ်းလေႃးၵလူင်ၸိူဝ်းၼႆႉ ၶႂ်ႈယူႇၸိူင်ႉႁိုဝ် ၶႂ်ႈၵိၼ်ၸိူင်ႉႁိုဝ် ၶႂ်ႈၼွၼ်းၸိူင်ႉႁိုဝ် ပျေႃႇလႆႈဢေႃႈ။ တႃႇတေလႆႈပျေႃႇမၼ်းၼႆႉ ၽြႃးပဵၼ်ၸဝ်ႈဝႃႈ ယႃႇပေပျေႃႇၼႆဝႃႈ။ ၵူၺ်းၵႃႈ တႅၼ်းၼီႈၸဝ်ႈၵဝ်ႇႁဝ်းပေႇဢွၼ်တၢင်းၵႂႃႇ။ ပေႃးၼီႈၸဝ်ႈၵဝ်ႇပေႇယဝ်ႉ ၼႃႈဢမ်ႇလဵၵ်ႉဢႃႈ၊ ဢမ်ႇလႆႈၼႃႈလဵၵ်ႉ တႃၼွႆႉ၊ ဢမ်ႇလႆႈမီးတၢင်းၶီၸႂ် ၶူမ်ၸႂ် မႆႈၸႂ်ဢီႈသင်။ တူဝ်ၸႂ်သွင်ပိူင် ၵတ်းယဵၼ်ၶျၢမ်းသႃႇႁေလႄႈ ပျေႃႇၼႂ်းလေႃးၵလူင်ၸိူဝ်းၼႆႉ။ မၼ်းပေႇၼီႈမၼ်းႁေလႄႈပျေႃႇ၊ ဢမ်ႇပေႇၼီႈႁေလႄႈ သမ်ႉလူဝ်ႇလႆႈယူႇတုၵ်ႉၶတူဝ် တုၵ်ႉၶၸႂ်ၼႆႉ ၸင်ႇမိူၼ်ၵၼ်။ ၵွပ်ႈပိူဝ်ႈၸိူင်ႉၼၼ် ဢေႃႈ တီႈတႄႉတႄႉမၼ်းတႄႉ ဢၼ်ႁဝ်းမႃးႁဵတ်းၵၢၼ်တြႃးၼႆႉ ၵွပ်ႈပိူဝ်ႈႁဝ်းမီးဝႆႉယဝ်ႉ ၼီႈသင်ႇသႃႇရႃႇ၊ ၼီႈသင်ႇသႃႇရႃႇ၊ ၼီႈသင်ႇသႃႇရႃႇလူင်ၼႆႉ ပေႃးဢမ်ႇဢဝ်ၺၢၼ်ႇတြႃးတႅၼ်းၼႆ မီးဢီႈသင်ပဵၼ်။ ၵၢၼ်ဝိပသ်သၼႃႇၼႆႉ ၵၢၼ်တႅၼ်းၼီႈသင်ႇသႃႇရႃႇ၊ ဢဝ်ၺၢၼ်ႇတႅၼ်းၼီႈသင်ႇသႃႇရႃႇ။ ၸင်ႇဝႃႈ ပေႃးႁဝ်းဢမ်ႇထူပ်းၺႃး မိူဝ်ႈၶိင်ႇၶၢဝ်းယၢမ်းၽွင်းၸိူဝ်းၼၼ်ႉ သႃႇသၼႃႇၽြႃးပဵၼ်ၸဝ်ႈၸိူဝ်းၼႆႉၵေႃႈ ၺၢၼ်ႇတြႃးၼႆႉ ၸင်ႇႁဝ်းတေလႆႈ ၸင်ႇႁဝ်းတေမေႃ သြႃႇသမႃး ၸင်ႇတေမီး မီးဢဝ် လုတ်ႈၵၼ်ႁၢင်ႈၵၼ်ဢဝ် ပေႃးၼႆ ပဵၼ်ၵူၼ်းလၢႆၸၢတ်ႈလၢႆပၢၼ်ၵေႃႈ သုမ်းလၢႆလၢႆ ၺၢၼ်ႇတြႃးဢမ်ႇလႆႈ ပေႃးၼႆ ၸင်ႇဢဝ်ၺၢၼ်ႇဢီႈသင်တႅၼ်း မၼ်းၵိူတ်ႇပႃးလႃႇ ၺၢၼ်ႇၼႆႉ လႆႈသွၼ်ဢဝ်လႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆႉ ႁဝ်းၵၢမ်ႇလီ မုၼ်လီ ၵုသူဝ်ႇလီႁေ ႁဝ်းၸင်ႇလႆႈထွမ်ႇ လႆႈငိၼ်း လႆႈႁူႉ လႆႈႁၼ် လႆႈၺၢၼ်ႇမႃး ဢမ်ႇၸႂ်ႈႁိုဝ်။ လႆႈၺၢၼ်ႇၼႃႇ ပေႃးၼႆ ႁဝ်းလူဝ်ႇလႆႈၶတ်းၸႂ် ဢဝ်ၺၢၼ်ႇၼၼ်ႉ ႁဵတ်းၵၢၼ်တူၺ်း။ ပေႃးဢဝ်ၺၢၼ်ႇၼၼ်ႉ ႁဵတ်းၵၢၼ်ၼႃႇ ပေႃးၼႆ မၼ်းတေပေႇလႆႈဢႃႈ ဢူဝ်ႈ ထၢင်ႇသႅင်ႈၼႃႇ။ ၵွပ်ႈပိူဝ်ႈၸိူင်ႉၼႆ ယေႃးၵီႇၶဝ် ၵူႈၵေႃႉ ၵူႈၵေႃႉ ၵၢၼ်တြႃးၺၢၼ်ႇတႅၼ်းၼီႈၼႆႉ ယႃႇပေဝႆႉၶၢဝ်းယၢဝ်း ယႃႇပေဝႆႉတူၵ်းလိုၼ်း၊ လူဝ်ႇႁဵတ်းၸဝ်ႉႁဵတ်းသဵဝ်ႈ၊ လူဝ်ႇႁဵတ်းဢွၼ်တၢင်းပိူၼ်ႈ၊ လူဝ်ႇႁဵတ်းဢွၼ်တၢင်းပိူၼ်ႈ။ ၵၢၼ်လေႃးၵီႇၼႆႉ ႁဝ်းႁဵတ်းမႃးၵေႃႈ မိူၼ်ၵၼ်၊ ၵၢၼ်လုၵ်ႈၵၢၼ်မေး ၵၢၼ်ၸဝ်ႈၵၢၼ်ၽူဝ် ၵၢၼ်ႁႃၵိၼ်ႁႃယမ်ႉ ၵၢၼ်သီးပွႃး လွင်ႈၼႆႉ ႁဵတ်းမႃးႁိုင်ယဝ်ႉ ၸင်ႇလီယဝ်ႉ။ တေႃႇမိူဝ်ႈလႂ် တေႃႇတၢႆဢႃႈ။ ၼႆႉ ၵၢၼ်ဢဝ်ၺၢၼ်ႇတႅၼ်းၼီႈၼႆႉ မၼ်းပႂ်ႉတေႃႇတၢႆ၊ မၼ်းပႂ်ႉတေႃႇတၢႆ။ ပေႃးႁဝ်းၶတ်းၸႂ်ပေႃးၼႆ ၶႂ်ႈလႆႈမိူဝ်ႈလႂ်ၵေႃႈ လႆႈၽႂ်း။ ၵွပ်ႈပိူဝ်ႈၸိူင်ႉၼႆ ၵၢၼ်ဢဝ်ၺၢၼ်ႇတႅၼ်းၼီႈၼႆႉ ႁဝ်းလူဝ်ႇႁဵတ်းႁႂ်ႈဢွၼ်တၢင်း။ ၼီႈဢၼ်ႁဝ်းတေၵႂႃႇပၼ်ၼႃႈၼႆႉ မၼ်းၼမ်ၼႅၼ်ႈၼႃႇ၊ မၼ်းၼမ်ၼႅၼ်ႈၼႃႇ။ ဢၼ်ႁဝ်းလူဝ်ႇၵႂႃႇၶၢမ်ႇၼႆႉ မၼ်းၼမ်။ ပေႃးဢမ်ႇၶတ်းၸႂ်တႅၼ်းၼႆ ပေႃးၼႆၼႆႉ တၢႆယဝ်ႉ ၸင်ႇတေၵႂႃႇ တေဢဝ် တေလႆႈဢဝ်ၶၼ်ႇထႃႇတႅၼ်းၼႆႉ ၸင်ႇႁၼ်တီႈ တႃႇတေပေႇၼီႈႁဝ်းၼၼ်ႉ ၸင်ႇတေမီး ၵိူတ်ႇႁေ တႅၼ်းၼီႈႁေ တၢႆႁေ ၵိူတ်ႇႁေ တႅၼ်းၼီႈႁေ တၢႆႁေ ဢဝ်ၶၼ်ႇထႃႇလူင်ၼႆႉ တႅၼ်းၼီႈယူႇတိၵ်းတိၵ်းၼႆႉ ၸင်ႇႁၼ်တီႈသုတ်းတီႈဝၢႆးမၼ်း။ ၼၼ်ႉပိူၼ်ႈဝႃႈ ဢဝ်ၶၼ်ႇထႃႇတႅၼ်းၼီႈ။ ၶၼ်ႇထႃႇတႅၼ်းၼီႈ ဢၼ်ဝႃႈၼၼ်ႉ ၵႂႃႇပဵၼ်ၵူႈမဵဝ်းမဵဝ်း ပဵၼ်တူဝ်သင်ၵေႃႈ တႅၼ်းၼီႈ။ ပဵၼ်တူဝ်သင်ၵေႃႈ ပေႃးတၢင်းမီးတူဝ်မီးၸႂ် ဝႃႈၼႆ ပဵၼ်ၶၼ်ႇထႃႇတႅၼ်းၼီႈ လၢမ်းလၢမ်းၼႃႇ။ ၼီႈသမ်ႉပဵၼ်ၼီႈသင်ၵေႃႈ ဢမ်ႇၸႂ်ႈ၊ ၼီႈတုၵ်ႉၶ လွင်ႈလွတ်ႈ ဢမ်ႇၸႂ်ႈႁိုဝ်။ ၸင်ႇပႃးၼီႈပျေႃႇႁိုဝ်၊ ပႃးပဵၼ်တုၵ်ႉၶ လွင်ႈလွတ်ႈ။ ၵွပ်ႈပိူဝ်ႈၸိူင်ႉၼႆ ႁဝ်းၵိူတ်ႇႁူပ်ႉထူပ်းၺႃး ၼႂ်းယၢမ်းၽွင်းသႃႇသၼႃႇ ၽြႃးပဵၼ်ၸဝ်ႈ ႁဝ်းၵၢမ်ႇလီ မုၼ်လီ ၵုသူဝ်ႇလီ ပႃႇရမီႇႁဝ်းလီလႄႈ ႁဝ်းထူပ်းၺႃးယဝ်ႉ ပေႃးၼႆ ပေႃးႁဝ်းၶတ်းၸႂ်ၵေႃႈ ႁဝ်းတေသုမ်းႁင်းႁဝ်းၵူၺ်း။ ၵွပ်ႈပိူဝ်ႈၸိူင်ႉၼၼ် ယႃႇပေႁႂ်ႈလႆႈသုမ်း ၽဝၸၢတ်ႈပၢၼ်ႁဝ်း ပႃႇရမီႇႁဝ်း ၵုသူဝ်ႇႁဝ်း ၼၼ်ႉၼႆႉ ဢွၼ်ၵၼ်ၶတ်းၸႂ်ၵျူဝ်းၸႃး ႁင်းၽႂ်ႁင်းမၼ်း ၵူႈၵေႃႉၵူႈၵူၼ်းသေၵမ်းလႄႈ။